မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် တႆးၵေႃႉၵူႈၵေႃႉၶႃႈ။ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ဢၼ်ၶဝ်ႈမႃးၵွၼ်ႇၼေႃႈ။ မႂ်ႇသုင်ၶႃႈ ၸဝ်ႈၼၼ်ႇတိယ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႄႇၶုၼ် မႂ်ႇသုင်ၶႃႈ။ ပီႈသူၺ်ႇ မႂ်ႇသုင်ၶႃႈ။ ၼၢင်းၼူၼ်း မႂ်ႇသုင်ၶႃႈ။ ပႃႈယိင်း မႂ်ႇသုင်ၶႃႈ။ မွင်းမွၵ်ႇမူၺ် မႂ်ႇသုင်ၶႃႈ။ ႁွမ်သႅင် မႂ်ႇသုင်ၶႃႈ။ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် တီႈၶဝ်ႈမႃးၶႃႈၼေႃႈ။ မိူဝ်ႈဝႃးၵေႃႈ ၶၢဝ်းယၢမ်းၼႆႉၶႃႈ မိူဝ်ႈဝႃးၵေႃႈ ယၢမ်း 11 မူင်း တေႃႇထိုင် 12 မူင်း။ မိူဝ်ႈၼႆႉတႄႉ ယၢမ်း 11 မူင်းၶိုင်ႈ တေႃႇထိုင် 12 မူင်းၶိုင်ႈၶႃႈၼေႃႈ။ တေမီးၶၢဝ်းယၢမ်း 1 ၸူဝ်ႈမူင်း။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ၸွင်ႇပႆႇလႆႈသိုဝ်ႉ မၢႆၽူင်းဢၼ်လီၵၼ်ယဝ်ႉၶႃႈႁႃႉ။ ပေႃးပႆႇလႆႈသိုဝ်ႉၵေႃႈ ၸဵၼ်းၸႃးဝႆႉၼႃႇ ႁႂ်ႈလႆႈသိုဝ်ႉၸႂ်ႉ မၢႆၽူင်းလီလီ။ ပေႃးဝႃႈႁဝ်းၸႂ်ႉၵူႈဝၼ်းၵူႈဝၼ်း မၼ်းပဵၼ်ဢၼ်ၸွႆႈႁဝ်းၶႃႈၼႃႇ မၼ်းပဵၼ်ဢၼ်ၸွႆႈႁဝ်း ၸွႆႈႁဝ်းၽၢႆႇႁႃငိုၼ်းႁႃၶမ်း ၸွႆႈႁဝ်းၽၢႆႇႁႃၵၢၼ်ႁႃငၢၼ်း ၸွႆႈႁဝ်းၽၢႆႇလွင်ႈယူႇလွင်ႈသဝ်း ပၢႆးယူႇလီ ၸိူဝ်းၼႆႉၶႃႈ။ မႂ်ႇသုင်ၶႃႈ သြႃႇလူင် ပေႃႈသြႃႇလူင် လႅင်းၶိူဝ်းသုင်ၵေးသီးၶႃႈ။ မႂ်ႇသုင်ၶႃႈ သြႃႇလူင် လႅင်းၶိူဝ်းသုင်ၵေးသီးၶႃႈ။ မႂ်ႇသုင်ၶႃႈ။ ႁဝ်းၶႃႈမႃးတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉႁဝ်းၶဝ်။ သင်ဝႃႈၵေႃႉလႂ်လႄႈ ၶႂ်ႈတူၺ်းၶႂ်ႈထၢမ်ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈဢေႃႈ။ ယဝ်ႉၵေႃႈ ပေႃးၽႂ်ၶႂ်ႈလႆႈပပ်ႉတူၺ်းမၢႆၽူင်းၼႆၵေႃႈ ၵပ်းသိုပ်ႇမႃးၶႃႈ။ ၶႃႈႁဵတ်းဝႆႉပပ်ႉမႃးၶႃႈ။ လိၵ်ႈတႆးၵေႃႈမီး လိၵ်ႈထႆးၵေႃႈမီး။ ပေႃးဝႃႈၶႂ်ႈလႆႈၼႆၵေႃႈ ႁဝ်းၶႃႈတေသူင်ႇတၢင်းပၢႆသၼီးပၼ်ၶႃႈ။ ႁဝ်းၶႃႈတေသူင်ႇပၢႆသၼီးပၼ်။ ၶႂ်ႈလႆႈလိၵ်ႈတႆးၵေႃႈလႆႈ ၶႂ်ႈလႆႈလိၵ်ႈထႆးၵေႃႈလႆႈ ၶႂ်ႈလႆႈတင်းသွင်မဵဝ်းၶႃႈ ၼႆၵေႃႈလႆႈၼႃႇ။ ၶႂ်ႈလႆႈတင်းသွင်မဵဝ်းၵေႃႈလႆႈ။ ၵူၺ်းၵႃႈ ပေႃးၶႂ်ႈလႆႈလိၵ်ႈတႆးလၢႆလၢႆၵေႃႈ မီးတီႈၶႃႈၼႆႉၼႃႇ။ ပေႃးၶႂ်ႈလႆႈလိၵ်ႈထႆး ၶႃႈတေသူင်ႇပၼ်ပႃးလိၵ်ႈထႆးၸွမ်း။ ၶႂ်ႈတူၺ်းႁင်းၵူၺ်းၵေႃႈလႆႈ ဢၢၼ်ႇတူၺ်းတီႈပွင်ႇမၼ်း တေလႆႈႁူႉၵူႈတူဝ်ၵူႈတူဝ်ၶႃႈၼေႃႈ။ တေလႆႈႁူႉၵူႈတူဝ်ၵူႈတူဝ်ၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈမၢႆၽူင်းဢၼ်လီလီၼႆၵေႃႈ မႃးတီႈၶႃႈၼႃႇ။ ၵူၺ်းၵႃႈ သင်ဝႃႈဢမ်ႇမႃးလႆႈၼႃႇ ယူႇၵႆၼႃႇ ယူႇၵုင်းထဵပ်ႈ ယူႇႁၢတ်ႇယႂ်ႇ ယူႇရယွင်း ယူႇၶျူၼ်းပူႇရီႇ ယူႇတၢင်းရၼွင်း ယူႇတၢင်းၽတ်ႉထယႃး ၸိူဝ်းၼၼ်ႉၵေႃႈ ၵပ်းသိုပ်ႇမႃးလႆႈၶႃႈ။ ၶႃႈတေသူင်ႇပၢႆသၼီးပၼ်ဢဝ် သူင်ႇပၢႆသၼီး။ မိူဝ်ႈၵႆႈၵေႃႈ ၶႃႈၵေႃႈသူင်ႇတႃႈၶီႈလဵၵ်းသွင်ၵေႃႉ သူင်ႇမႄႈသၢႆၼိုင်ႈၵေႃႉ မိူဝ်ႈၼႆႉၵေႃႈ လႆႈသူင်ႇသၢမ်ၵေႃႉ သူင်ႇပၼ်မၢႆၽူင်းၶဝ် ၶဝ်ၵေႃႈယူႇတႃႈၶီႈလဵၵ်း ယူႇတႃႈၶီႈလဵၵ်း ယဝ်ႉၵေႃႈယူႇမႄႈသၢႆၶႃႈၼႃႇ။ ၶဝ်သွင်ၵေႃႉယူႇမႄႈသၢႆ သွင်ၵေႃႉယူႇတႃႈၶီႈလဵၵ်းၶႃႈ ၶဝ်သၢမ်ၵေႃႉ ၶဝ်ၵေႃႈသူင်ႇပၢႆသၼီးၵူၺ်းၶႃႈ ၶႃႈၵေႃႈသူင်ႇပၢႆသၼီးပၼ်ၶဝ်။ မၢႆၽူင်း ၼၢင်းႁွမ်သႅင်ၼေႃႈ ၼၢင်းႁွမ်သႅင်ၼႆႉ 0625937426 ၼႆၶႃႈၼေႃႈ။ မၼ်းမီး 73 ၶႃႈဢေႃႈ။ ပေႃးမီး 73 ၼႆႉ ယႃႇပေၸႂ်ႉၶႃႈ။ 7337 ၼႆႉ ယႃႇပေၸႂ်ႉလႃးလႃးၼႃႇ။ 7337 ယႃႇပေၸႂ်ႉ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းထႅင်ႈ ဢၼ်လွင်ႈဝႃႈ ပေႃးဝႃႈၽႂ်ဢမ်ႇတၼ်းမႃးၼႃႇ ဢမ်ႇတၼ်းမႃးၵေႃႈ ပေႃးၽႂ်ဢမ်ႇတၼ်းမႃးၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ ပေႃးဢမ်ႇၼၼ်ၵေႃႈ ၶႂ်ႈသိုဝ်ႉၼႆၵေႃႈ ဢုပ်ႇမႃးလႆႈၶႃႈ။ ဢုပ်ႇမႃးၵေႃႈ ႁဝ်းၶႃႈတေသူင်ႇပၼ်ၶႃႈ။ မိူဝ်ႈပူၼ်ႉမႃးလၢႆဝၼ်းၼႆႉၵေႃႈ မီးတင်းပီႈၼွင်ႉယူႇ လွႆဝႃးဝီးၼႆၶႃႈဝႃႈ လွႆဝႃးဝီး တၢင်းမိူင်းၵဵင်းႁၢႆး ဢၼ်ၼႆႉၵေႃႈ ၶဝ်ၵေႃႈ ၶႃႈသူင်ႇပၢႆသၼီးပၼ်ၼႃႇ ထိုင်ယဝ်ႉၶႃႈၼႃႇ လႆႈ 2-3 ဝၼ်းလႃႈ ထိုင်ယဝ်ႉ။ သူင်ႇမိူဝ်ႈဝၼ်းဢင်းၵၢၼ်းပူၼ်ႉမႃးၼႆႉ ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်းၵေႃႈ ထိုင်ၶဝ်ၶႃႈယဝ်ႉၼႃႇ။ ဢၼ်ၼႆႉၵေႃႈ ပီႈၼွင်ႉႁဝ်း ယူႇတၢင်းလွႆဝႃးဝီး ႁဵတ်းသူၼ်ၵႃႇၾီႇ ယူႇၼႂ်းမိူင်းၵဵင်းႁၢႆး ဢၼ်ၼၼ်ႉၵေႃႈ သိုဝ်ႉတီႈၶဝ် ၵေႃႈသူင်ႇပၼ်ၼႃႇၶႃႈ ႁွတ်ႈထိုင်ယဝ်ႉၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်း ယူႇတီႈမိူင်းၽၢင် ယူႇတီႈမိူင်းၽၢင်ၶႃႈ ယူႇဝၢၼ်ႈ ႁိမ်းဝၢၼ်ႈလႃးၼႆႉ ပိူၼ်ႈႁွင်ႉၵေႃႈ ၼမ်ႉမူဝ်ၼႃႇ ယူႇဝၢၼ်ႈၼမ်ႉမူဝ်။ ဢၼ်ၼႆႉၵေႃႈ ၶဝ်ၵေႃႈသိုဝ်ႉတီႈၶႃႈ ယူႇဝၢၼ်ႈၼမ်ႉမူဝ်။ ယဝ်ႉၵေႃႈ ပီႈၼွင်ႉမိူင်းၽၢင်ၵေႃႈ မီးလၢႆၵေႃႉၶႃႈ ဢၼ်မႃးသိုဝ်ႉႁေၵေႃႈ ၶႃႈၵေႃႈသူင်ႇပၢႆသၼီးပၼ်ၶႃႈ။ ဝၼ်းလဵဝ်ႁွတ်ႈၶႃႈ မိူင်းၽၢင်တႄႉ ဝၼ်းလဵဝ်ၵေႃႈႁွတ်ႈၶႃႈ။ ပီႈၼွင်ႉၵဵင်းလၢဝ် ဢၼ်ၼႆႉၵေႃႈ ဝၼ်းလဵဝ်ၵေႃႈႁွတ်ႈၼႃႇ။ ပီႈၼွင်ႉၵဵင်းလၢဝ် ပီႈၼွင်ႉမႄႈတႅင် ပေႃးၼႂ်းမိူင်းၵဵင်းမႆႇၼႆႉတႄႉ ပီႈၼွင်ႉၵဵင်းလၢဝ် ပီႈၼွင်ႉမႄႈတႅင် မိူဝ်ႈဝႃးၼႆႉ မိူဝ်ႈပူၼ်ႉမႃးလၢႆဝၼ်း သမ်ႉၵႂႃႇတီႈမိူင်းငၢႆးၶႃႈ။ ၵႂႃႇတီႈမိူင်းငၢႆးၵေႃႈ ဢၼ်ၼႆႉၵေႃႈ သိုဝ်ႉပိူဝ်းထူဝ်းတီႈလုင်းသြႃႇ ပီႈၼွင်ႉမိူင်းငၢႆး တီႈမိူင်းငၢႆးၼႆႉ မီးတႆးၼမ်ၼႃႇ ပိူၼ်ႈယူႇဝႆႉ မိူဝ်ႈၵွၼ်ႇမိူဝ်ႈမိုၼ်းၼေႃႈ။ တႆးမိူင်းငၢႆး တႆးမွၵ်ႇၵွၼ် ဝၢၼ်ႈမွၵ်ႇၵွၼ် မိူင်းငၢႆး ႁဵတ်းၼႆၵေႃႈ မီးၼမ်ၸႃႉၶႃႈ။ ပိူၼ်ႈတိုၼ်းယူႇဝႆႉ တႄႇမိူဝ်ႈၵွၼ်ႇမိူဝ်ႈမိုၼ်းၶဝ်ဢႃႈၼႃႇ။ ႁဝ်းၶႃႈထၢမ်ၶဝ် ၸဝ်ႈၶႃႈသူင်ႇသိမ်းၶၢႆၶႃႈ သူင်ႇၶၢႆပၼ်ပိူၼ်ႈ။ ယဝ်ႉၵေႃႈ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈလႆႈသိမ်းၵေႃႈ ၶႃႈသူင်ႇ၊ ပေႃးၶႂ်ႈလႆႈပပ်ႉလိၵ်ႈ ၶႃႈၵေႃႈသူင်ႇၶႃႈ။ ပပ်ႉလိၵ်ႈၵေႃႈ မီးၼမ်ၼႃႇၶႃႈ။ ပပ်ႉလိၵ်ႈၵႂၢမ်းဝႆႈၽြႃးၵေႃႈမီး၊ ပပ်ႉလိၵ်ႈပေႇတၢင်ႇၵလႃး တူၺ်းလၢႆးမိုဝ်းၵေႃႈမီး၊ ပေႇတၢင်ႇၵလႃး ႁေႃးတေႃႇၸူဝ်ႈၵေႃႈမီး၊ ပေႇတၢင်ႇၵလႃး တႆႈတဵၼ်းတႆႈဢၢင်းၵေႃႈမီး၊ ပပ်ႉသၵ်းလၢႆးၵေႃႈမီး၊ ပပ်ႉမႁႃႇပုတ်ႈတႅင်ႇၵေႃႈမီးၶႃႈ။ ပေႃႈမႄႈပီႈၼွင်ႉၶဝ် သင်ဝႃႈ ၶႂ်ႈပၼ်ဢဵၼ်ပၼ်ႁႅင်း လိၵ်ႈလၢႆးတႆးႁဝ်းၼႆၵေႃႈ ဢမ်ႇတၼ်းမႃး။ ၵူၺ်းၵႃႈ ႁၵ်ႉၸိူဝ်ႉၸၢတ်ႈတႆး ႁၵ်ႉၸိူဝ်ႉၶိူဝ်းတႆး ၶႂ်ႈၸွႆႈၸိူဝ်ႉၸၢတ်ႈတႆးယူႇ ၶႂ်ႈၸွႆႈၽၢႆႇလိၵ်ႈလၢႆးယူႇၼႆၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ၶႃႈႁဝ်းတေဢဝ်ပပ်ႉလိၵ်ႈၶႃႈ ၶႃႈႁဝ်းတႅမ်ႈဝႆႉၼၼ်ႉ သူင်ႇပၼ်။ ပေႃးၶႂ်ႈဢၢၼ်ႇလွင်ႈလႂ်ၼႆၵေႃႈမီးၶႃႈ။ လွင်ႈဢၼ်ပၼ်တၢင်းႁူႉတၢင်းႁၼ်ၼႆၵေႃႈမီး၊ ပဵၼ်လွင်ႈတြႃး တြႃးပိူၼ်ႈလူႇပိူၼ်ႈတၢၼ်း လေႃးၵၽေႇဝူတ်ႈၼႆၵေႃႈမီး၊ သုတ်ႉတမွၼ်းထမ်းၼႆၵေႃႈမီး၊ သုတ်ႉတၼိပ်ႉပၢၼ်ႇၼၼႆၵေႃႈမီး၊ သုတ်ႉတဝူၵ်းၵႅင်းၼႆၵေႃႈမီး၊ လိၵ်ႈၸိင်ႇတႃႇမုၼိၼႆၵေႃႈမီး။ ၸိင်ႇတႃႇမုၼိၼႆႉၼႃႇ ႁေႃးတီႈႁိူၼ်းၵေႃႈႁိူၼ်းမျၢတ်ႈ၊ ႁေႃးတီႈၵျွင်းၵေႃႈၵျွင်းမျၢတ်ႈ၊ ႁေႃးတီႈႁိူၼ်းၵေႃႈႁိူၼ်းမျၢတ်ႈ၊ ႁေႃးတီႈၵျွင်းၵေႃႈၵျွင်းမျၢတ်ႈ၊ ႁေႃးတီႈႁေႃၵေႃႈႁေႃမျၢတ်ႈ၊ ႁေႃးတီႈတူၼ်ႈမႆႉၵေႃႈတူၼ်ႈမႆႉမျၢတ်ႈၼႆၶႃႈဝႃႈ။ ၸိင်ႇတႃႇမုၼိၼႆႉ လီၵျႃႉ ဢၼ်ၼႆႉၵေႃႈမီးၶႃႈ။ ယဝ်ႉၵေႃႈ ပေႃးလႆႈလူၼႂ်းၺၢၼ်ႇၽၢႆဢဝ်ဢႃႈ ပေႃးလႆႈလူၼႂ်းၺၢၼ်ႇၽၢႆ ဢၼ်ၼၼ်ႉၵေႃႈ ၸိုဝ်ႈႁွင်ႉဝႃႈ ၸႃႇတိသရၺၢၼ်ႇၼႃႇ၊ ၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင် ဢၼ်ၼၼ်ႉၵေႃႈမီးၶႃႈၼေႃႈ။ ၵေႃႈ ဢီႈသင်ၵေႃႈ သုၵ်ႈသီႇလၶၢၼ်းၼႆၵေႃႈမီးၶႃႈ၊ သုၵ်ႈသီႇလၶၢၼ်းၼႆၵေႃႈမီးၶႃႈၼေႃႈ။ ၼၢင်း မီး 77227 27 ၼႆႉ မၼ်းမီးငိုၼ်းၶႃႈ၊ 2772 မၼ်းမီးငိုၼ်းၶႃႈၼေႃႈ။ လႅၵ်ႈမႂ်ႇႁႂ်ႈၶႃႈလႃႈ။ ၵမ်းၼႆႉ ပီႈၼွင်ႉတႆး ပီႈၼွင်ႉတႆးသႅၼ်ဝီႁဝ်းၵေႃႈမီး 906 ၼႆၶႃႈၼေႃႈ။ ပီႈၼွင်ႉတႆးသႅၼ်ဝီၼႆႉမီး 906 ၶႃႈဢႃႈ။ 906 ၼႆႉမၼ်းငိုၼ်းႁူဝ်ၶႃႈဢေႃႈ ၼႃႇ မၼ်းမီးငိုၼ်းၶႃႈ။ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈ 906 ၼႆႉ မၼ်းမီးငိုၼ်း မၼ်းလႆႈမႃးငိုၼ်းယူႇ လႆႈမႃး ႁႃလႆႈယူႇ တႄႇသဵင်ႈဝႆးၼႃႇၶႃႈ။ မၼ်းသဵင်ႈဝႆး မိူၼ်ၼင်ႇၼမ်ႉႁူဝ်ၶႃႈ မိူၼ်ၼင်ႇပုင်းႁူဝ်ၶႃႈၼေႃႈ။ ပေႃးၵဵပ်းငိုၼ်းၼမ်ၼမ် ပေႃးမီးငိုၼ်းၵေႃႈ တွင်ႈၵႂႃႇသိုဝ်ႉမႂ်ႇႁႂ်ႈၼႃႇ။ ၸူဝ်ႈပႆႇမီးငိုၼ်းၵေႃႈ ၸူဝ်ႈပႆႇသိုဝ်ႉၵေႃႈ ၸႂ်ႉလႆႈယူႇၼႃႇ။ ၵူၺ်းၵႃႈ ပေႃးဝႃႈမီးငိုၼ်းၵေႃႈ ၼႅတ်ႈၼႅတ်ႈသိုဝ်ႉ ဢၼ်ၶႅမ်ႉၶႅမ်ႉၸႂ်ႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးသိုဝ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးသိုဝ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ၵၼ်တေႃႇၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈၶူဝ်းသွင်ႇ ၶူဝ်းသွင်ႇဢၼ်ႁဵတ်းႁႂ်ႈငိုၼ်းယူႇ ငိုၼ်းႁူဝ်ႈ ဢၼ်ၼၼ်ႉၵေႃႈမီးၶႃႈ။ ၶူဝ်းသွင်ႇဢၼ်ႁဝ်းၶႃႈတေပၼ် ဢဝ်သွင်ႇဝႆႉၸပ်းတူဝ်ၼႆႉ ႁဵတ်းႁႂ်ႈငိုၼ်းႁူဝ်ႈၶႃႈ။ ပေႃးသွင်ႇဢဝ်ငိုၼ်းႁူဝ်ႈ ၵဵပ်းငိုၼ်းယူႇၶႃႈ။ ဢၼ်ၼႆႉၵေႃႈ မၼ်းမီးၼႂ်းၵျၢမ်း မီးၼႂ်းၵျၢမ်းၼႆႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေႁဵတ်းပၼ်ဝႃႈ ငိုၼ်းဢမ်ႇႁူဝ်ႈ ႁဵတ်းမႃးႁႃမႃးၵေႃႈ ငိုၼ်းႁဝ်းၶႃႈတေယူႇၸပ်းၵပဝ်ႇႁဝ်းၶႃႈတႃႇသေႇၶႃႈၼေႃႈ။ ဢၼ်ၼႆႉၶႃႈ ၼႆႉပဵၼ်ၼႆၶႃႈ။ မၼ်းမီးၼၼ်ႉၼႆၶႃႈ။ ပေႃးၽႂ်မီးပပ်ႉၼႆၵေႃႈ ဢၢၼ်ႇတူၺ်းၵေႃႈလႆႈဝႃႈ ဢၢင်ႈဢၼ်လႂ်ဝႃႈ ဢၢင်ႈဢၼ်ဝႃႈ သွင်ႇဢဝ်ငိုၼ်းႁူဝ်ႈၼႃႇ ၼႆၶႃႈ။ ပေႃးၽႂ်မီးပပ်ႉၼႆၵေႃႈ ဢၢၼ်ႇတူၺ်းၶႃႈလႃႈ။ ပဵၼ်လိၵ်ႈတႆးၶႃႈၼႆႉ။ ပဵၼ်လိၵ်ႈတႆးႁဝ်းၶႃႈၼႆႉ ၵူၺ်းၵႃႈ ႁိုင်ၼႃႇယဝ်ႉ မၼ်းပဵၼ်ပပ်ႉမိူဝ်ႈၵွၼ်ႇမိူဝ်ႈမိုၼ်း။ ၵမ်ႈၽွင်ႈၵေႃႈ ၶျႃႉသႂ်ႇလၢၼ်းတွင်း၊ ၵမ်ႈၽွင်ႈၵေႃႈ သႂ်ႇလၢၼ်းငိုၼ်း၊ ၵမ်ႈၽွင်ႈၵေႃႈ သႂ်ႇလၢၼ်းၶမ်း။ ၵမ်ႈႁဝ်းပဵၼ်လႆႈၵူၺ်း။ ပေႃးသိုဝ်ႉသိမ်းၼႆႉ သိမ်းၵႃႈႁိုဝ်ၶႃႈၼႃႇ။ ပေႃးၶႂ်ႈသိုဝ်ႉသိမ်းၼႆႉ ၵပ်းသိုပ်ႇမႃးလႆႈၶႃႈၼႃႇ။ မၢႆၽူင်းလုင်းသြႃႇ 088 789 1968 ၼႃႇ။ 088 789 1968 ၶႃႈ။ ၵပ်းသိုပ်ႇမႃးလႆႈ ၵူႈၶိင်ႇၵူႈယၢမ်းၶႃႈ။ 088 789 1968 ၵပ်းသိုပ်ႇလႆႈမႃးၶႃႈၼေႃႈ၊ ၵပ်းသိုပ်ႇမႃးလႆႈၶႃႈ။ ပေႃးဝႃႈ ၶႃႈဢဝ်ၸပ်းတူဝ်ၶႃႈတႃႇသေႇ။ ဢမ်ႇၵႃႈၶႃႈ ဢမ်ႇၵႃႈၶႃႈ၊ ၶွင်လီၼႆႉ မၼ်းဢမ်ႇၵႃႈ၊ ၶွင်လီၼႆႉ ဢမ်ႇၵႃႈ။ ပေႃးဝႃႈႁဝ်းၶႃႈ ၶႂ်ႈႁႂ်ႈ ပေႃႈမႄႈပီႈၼွင်ႉၶဝ် လႆႈသွင်ႇၼမ်ၼမ် ႁဝ်းၶႃႈဢမ်ႇၶၢႆၵႃႈ။ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼႃႇ၊ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼႃႇ၊ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ သင်ႇသွၼ်ဝႃႈ ၵူၼ်းႁဝ်းၼႆႉ ယႃႇလေႃးၽယႂ်ႇၼႃႇ၊ ယႃႇပေလေႃးၽယႂ်ႇ၊ လူဝ်ႇလႆႈမီးမဵတ်ႉတႃႇၼမ်ၼမ်။ ပေႃးႁဝ်းဝႆႉၸႂ်မဵတ်ႉတႃႇၼမ်ၼမ်ၼႆ ဢဝ်တင်းၼမ်မၼ်းဝႃႈၶႃႈ။ ၼိုင်ႈၵေႃႉ 1 ဝၢတ်ႇ 1 ဝၢတ်ႇၼႆႉ ပေႃးၵူၼ်းလၢၼ်ႉၵေႃႈ ႁဝ်းၵေႃႈလႆႈငိုၼ်းလၢၼ်ႉၼႃႇ ၼႃႇ။ ပေႃးႁဝ်းဢဝ်ၵႃႈယႂ်ႇ ပေႃးႁဝ်းဢဝ်ၼမ် ၵူၼ်းသမ်ႉမႃးၵႄႇ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၵေႃႈတေလႆႈၵႄႇ။ ပေႃးႁဝ်းဢဝ်ၵႄႇ ၵူၼ်းသမ်ႉတေမႃးၼမ် ႁဝ်းတေလႆႈၼမ်ၼေႃႈ။ ဢဝ်ၵႄႇၵႄႇၶႃႈ၊ ဢမ်ႇဢဝ်ၼမ် ဢမ်ႇၵႃႈၶႃႈ။ ၸိုဝ်ႈဝႃႈ ၽတ်ႉၶရၽွႆး၊ ၽတ်ႉၶရၽွႆးၼႆႉ ၸိုဝ်ႈၽွႆးၼႆႉၼႃႇ။ ဢၼ်ၼႆႉၵေႃႈ မီးတူဝ်ၼပ်ႉ 6858။ ဢၼ်ၼႆႉတႄႉ ႁွႆးမိုဝ်းၶႅမ်ႉၸႃႉ 6858 ၼႆႉ၊ 6858 ႁဵတ်းသင်ၵေႃႈ မိူၼ်ၼၼ်ၶႃႈ။ 6858 ၼႆႉ ႁဵတ်းသင်ၵေႃႈ မိူၼ်ၼၼ်ၶႃႈၼေႃႈ။ 68 ၵေႃႈမိူၼ် 58 ၵေႃႈမိူၼ်ၶႃႈ။ ယိူင်ႈသင်ၵေႃႈ မိူၼ်ၼၼ်ၶႃႈၼႃႇ ၼႃႇ။ ပေႃးႁဝ်းၶႂ်ႈယိူင်ႈသင်ၵေႃႈ တေမိူၼ်ဢၼ်ၼၼ်ႉ။ ႁဝ်းၵႂႃႇယဵပ်ႉၶူဝ်းၵေႃႈ ႁွႆးမိုဝ်းႁဝ်းၶႅမ်ႉ မိူၼ်ၸိူင်ႉပိူၼ်ႈယဵပ်ႉၵမ်းလဵဝ်။ ႁဝ်းၵႂႃႇႁဵတ်းသင်ၵေႃႈယဝ်ႉ ႁဝ်းၵႂႃႇယိူင်ႈပိူၼ်ႈၼႆႉ ႁဝ်းႁဵတ်းမိူၼ်လႆႈလီလီၶႃႈ၊ မိူၼ်ပႄႉ မိူၼ်လီလီၼၼ်ႉၶႃႈၼႃႇ။ မႂ်ႇသုင်ၶႃႈ ႁၵ်ႉဢမ်ႇယွမ်းၽႂ် မႂ်ႇသုင်ၶႃႈ။ သႅၼ်ဝီ မႂ်ႇသုင်ၶႃႈ။ 624 လီၶႃႈ။ 624 ၼႆႉ ပဵၼ်မဵတ်ႉတႃႇလူင်ၶႃႈ။ 624 426 ပဵၼ်မဵတ်ႉတႃႇလူင်ၶႃႈ။ မဵတ်ႉတႃႇ 528 မႅတ်ႉပႅင်း ဝႃႈၵေႃႈ ဢေႃႈၶႃႈ လႆႈဢေႃႈ လႆႈဢေႃႈ။ ဢေႃႈၶႃႈ ဢေႃႈၶႃႈ မႃးၵေႃႈလႆႈဢေႃႈ မႃးႁႃၵေႃႈလႆႈဢေႃႈ။ တေၶဝ်ႈမႃးႁႃလုင်းသြႃႇၼႆႉ။ မႂ်ႇသုင်ၶႃႈ။ ပေႃးဝႃႈမီးတူဝ်ၼပ်ႉၼႂ်းပိူဝ်း ၼႂ်းပိူဝ်ႇထူဝ်းရသပ်းၼႆႉ ပေႃးမီး 1551 ဢၼ်ၼႆႉၵေႃႈ ပွင်ႇဝႃႈမီးငိုၼ်းယဝ်ႉၶႃႈယဝ်ႉ။ ပေႃးမီး 2442 ဢၼ်ၼႆႉၵေႃႈ မီးငိုၼ်းၶႃႈယဝ်ႉ။ ပေႃးမီး 3663 ဢၼ်ၼႆႉၵေႃႈ မီးငိုၼ်းၶႃႈယဝ်ႉ။ ပေႃးမီး 7887 ဢၼ်ၼႆႉၵေႃႈ မီးငိုၼ်းၶႃႈယဝ်ႉၼေႃႈ။ ပေႃးမီး 5665 ဢၼ်ၼႆႉၵေႃႈ မီးငိုၼ်းၶႃႈ။ ပေႃးမီး 4664 ဢၼ်ၼႆႉၵေႃႈ မီးငိုၼ်းၶႃႈၼေႃႈ။ သိမ်းၶႃႈၼႆႉ ၸွင်ႇလီၶႃႈ။ ဢၼ်ၼႆႉၵေႃႈ လီယဝ်ႉၶႃႈ။ ၼင်ႈၼင်ႈ ၼင်ႈၼင်ႈ ဢၼ်ၼႆႉလီၶႃႈ။ ဢၼ်ၼႆႉလႄႈ 423542 ၼႆႉၼေႃႈ ၶႅမ်ႉဢဝ်ၶႃႈ။ ၸဝ်ႈၼၼ်ႇတိယ ၸဝ်ႈၼၼ်ႇတိယၼႆႉမီး 501 ၼႃႇ 501။ ယဝ်ႉၵေႃႈ တီႈဢၼ်လိူဝ်ၸိူဝ်းၼၼ်ႉၵေႃႈ ဢမ်ႇပႃးတူဝ်ငိုၼ်းႁေတူဝ် ၼႃႇ ဢမ်ႇပႃးတူဝ်ငိုၼ်းႁေတူဝ်။ ၵႃႈၼႆႉၼႆႉ မၼ်းမီးတူဝ်ဢၼ်ဢမ်ႇလီမၼ်း သၢမ်တူဝ်ၵမ်းလဵဝ်။ 501 ၼႆႉ ပွင်ႇဝႃႈပဵၼ်ဢၼ်ဢမ်ႇလီမၼ်းၼႃႇ ၼႃႇ 501 မၼ်းပဵၼ်တူဝ်တီႈဢမ်ႇလီၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉမႂ်ႇၵေႃႈ ဢဝ်သုၼ်တူဝ်လဵဝ်ၵူၺ်းၼႃႇ။ 18711840 18711840 ဢၼ်ၼႆႉ ႁၵ်ႉဢမ်ႇယွမ်းၽႂ် ႁႃမႂ်ႇၶႃႈ ဢမ်ႇလီၶႃႈ ႁႃမႂ်ႇႁႂ်ႈလႃႈ ဢမ်ႇလီ။ ဢၼ်ၼႆႉၵေႃႈ ၸိုဝ်ႈဝႃႈ ၵႅဝ်ႈၸႃႇၼ ၵႅဝ်ႈၸႃႇၼ။ ဢၼ်ၼႆႉမၼ်းမီး 104 ၼေႃႈ 104 ယူႇၼႂ်းၵၢင်ၶႃႈ။ တၢင်းလင်ၶႃႈ ပဵၼ် 995။ လႅၵ်ႈမႂ်ႇၶႃႈလႃႈၼႃႇ လႅၵ်ႈမႂ်ႇ။ တူဝ်ငိုၼ်းၼႆႉ ဢမ်ႇၸႅင်ႈလႅင်းႁႂ်ႈတူဝ် တူဝ်ငိုၼ်းဢၼ်ၸႅင်ႈလႅင်းမၼ်း ဢမ်ႇမီးႁႂ်ႈတူဝ်။ တူဝ်ငိုၼ်းဢၼ်ဝႃႈၼၼ်ႉ တေလႆႈမီး 15၊ 51၊ 24၊ 42၊ 36၊ 63၊ 78၊ 87၊ 56၊ 65၊ 46၊ 64၊ 96၊ 69၊ 789၊ 289၊ 456၊ 782၊ 824၊ 428 ၸိူဝ်းၼႆႉ ပိူၼ်ႈႁွင်ႉတူဝ်ငိုၼ်း။ ပေႃးမၼ်းပႃးၵေႃႈ လႆႈဝႃႈလီ၊ ပေႃးမၼ်းပႆႇပႃးၵေႃႈ ပွင်ႇဝႃႈပႆႇလီ။ ၵႅဝ်ႈၼႆႉ မီးသွင်ပိူဝ်းၼေႃႈ၊ ၵႅဝ်ႈမီးသွင်ပိူဝ်း။ ၸႂ်ႉပိူဝ်းတၢင်းတႂ်ႈၼႆႉၼႃႇ၊ တၢင်းတႂ်ႈၼႆႉတႄႉ 1668 ၼႃႇ၊ 1668 4642 ၸႂ်ႉၼႆႉၼႃႇ။ ဢၼ်ၼႆႉ ၸႂ်ႉလႆႈယူႇၶႃႈ။ ၵႅဝ်ႈ ၵႅဝ်ႈၼႃႇ၊ ၵူၼ်းဝႃႈၸိုဝ်ႈၵႅဝ်ႈ။ ဢၼ်ၼႆႉ ၸိုဝ်ႈၼၢင်းၼၢင်း၊ ၼၢင်းၼၢင်းၼႆႉ လူဝ်ႇလႅၵ်ႈတင်းသွင်ဢၼ်ၶႃႈ။ ၼၢင်းၼၢင်း လႅၵ်ႈတင်းသွင်ဢၼ်ၼႃႇ။ ဢၼ်ထီႉၼိုင်ႈ မီး 508၊ ဢၼ်ထီႉသွင် မီး 7227။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႅၵ်ႈတင်းသွင်ဢၼ်ၶႃႈ၊ ႁႃမႂ်ႇတင်းသွင်ဢၼ်။ ပေႃးၵႂႃႇသိုဝ်ႉမႂ်ႇၼႆႉ 1221 ယႃႇပေဢဝ်၊ 1331 ယႃႇပေဢဝ်၊ 1881 ယႃႇပေဢဝ်။ 6776 ယႃႇပေဢဝ်၊ 3773 ယႃႇပေဢဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝႄႈႁေၼႃႇ ဝႄႈႁေ 2772 3773 ဝႄႈလႆႈလႆႈၼႃႇ။ ဢၼ်တီႈဝႃႈလူဝ်ႇဝႄႈၵေႃႈ ႁႂ်ႈဝႄႈၼႃႇ၊ ဢၼ်တီႈလူဝ်ႇႁႃၵေႃႈ ႁႃႁႂ်ႈလႆႈ။ ပေႃးၸိူင်ႉၼၼ် ၸင်ႇၵွႆႈမႅၼ်ႈ တၢင်းႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင် တၢင်းႁဝ်းၶႂ်ႈပဵၼ်ၵူၼ်းမီး။ ပေႃးထၢမ်ဝႃႈ ၸွင်ႇၶႂ်ႈပဵၼ်ၵူၼ်းမီးငိုၼ်းႁႃႉ ၼႆတႄႉ ၵႂၢမ်းတွပ်ႇမၼ်းတေဝႃႈ ၶႂ်ႈမီးငိုၼ်းဢိူဝ်ႈ၊ တွပ်ႇၸိူင်ႉၼႆၵူႈၵေႃႉ။ ၵူၺ်းၵႃႈ လၢႆးႁဵတ်းလၢႆးသၢင်ႈသူၸဝ်ႈ မၼ်းပႆႇမႅၼ်ႈ၊ လၢႆးႁဵတ်းလၢႆးသၢင်ႈႁဝ်းၶႃႈ မၼ်းပႆႇမႅၼ်ႈ၊ လၢႆးႁဵတ်းလၢႆးသၢင်ႈႁဝ်းၶႃႈ မၼ်းပႆႇၸႂ်ႈ မၼ်းပႆႇမႅၼ်ႈ လႄႈ မၼ်းၸင်ႇဢမ်ႇလူၺ်း မၼ်းၸင်ႇဢမ်ႇမၢၵ်ႈဢမ်ႇမီး။ ၵူၼ်းၼႆႉ ပေႃးၶႂ်ႈလႆႈငိုၼ်း ၵေႃႈလူဝ်ႇၶိုင် ဢၼ်ၵဵဝ်ႇၵပ်းတူဝ်လႆႈငိုၼ်းမႃးဝႆႉ ၼႂ်းပိူဝ်းထူဝ်းရသပ်းႁဝ်း ၼႃႇ ၼႂ်းမၢႆၽူင်းႁဝ်း ၼႂ်းမၢႆၸၢၵ်ႈလၢတ်ႈႁဝ်း။ ပေႃးႁဝ်းၶႂ်ႈပဵၼ်ၵူၼ်းမီးငိုၼ်း ႁဝ်းၵေႃႈလူဝ်ႇဢဝ်တူဝ်ငိုၼ်းမႃးဝႆႉ ၼႂ်းၶိူင်ႈၼႂ်းၸၢၵ်ႈႁဝ်း။ ပေႃးႁဝ်းၶႂ်ႈပဵၼ်ၵူၼ်းမီးပိင်ႇၺႃႇ ႁဝ်းၵေႃႈလူဝ်ႇဢဝ်တူဝ်မီးပိင်ႇၺႃႇ မႃးသႂ်ႇဝႆႉၼႂ်းၶိူင်ႈႁဝ်း။ ပေႃးႁဝ်းၶႂ်ႈပဵၼ်သထေး ႁဝ်းၵေႃႈလူဝ်ႇဢဝ်တူဝ်သထေး မႃးသႂ်ႇဝႆႉၼႂ်းၶိူင်ႈႁဝ်း ၼႂ်းၸၢၵ်ႈႁဝ်း ၼႂ်းၽူင်းႁဝ်း။ ၸိူင်ႉၼၼ် ၸင်ႇၵွႆႈမႅၼ်ႈမဵဝ်းၶႃႈဢေႃႈ။ ပေႃးႁဝ်းၶႃႈ ယွၼ်းသူးလၢႆလၢႆ ႁဝ်းႁဵတ်း တၢင်းႁဵတ်းႁဝ်းမၼ်းမႅၼ်ႈၵေႃႈ မၼ်းပဵၼ်သထေးလႆႈ။ တၢင်းႁဵတ်းႁဝ်းလူဝ်ႇလႆႈမႅၼ်ႈၼႃႇ။ ပေႃးတၢင်းႁဵတ်းႁဝ်းမႅၼ်ႈတႄႉ ဢမ်ႇယွၼ်းသူးၵေႃႈ တိုၼ်းပဵၼ်ဢႃႉ သထေးၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တၢင်းႁဵတ်းႁဝ်းလူဝ်ႇႁႂ်ႈမႅၼ်ႈ၊ လွင်ႈႁဵတ်းလွင်ႈသၢင်ႈ လွင်ႈၶိုင်ပွင်ႁဝ်း လွင်ႈတၢင်းၶတ်းၸႂ်ႁဝ်း ႁႂ်ႈမိူၼ်ၼင်ႇ တၢင်းဢၼ်သထေးၶဝ်ႁဵတ်းၼၼ်ႉ။ သူၸဝ်ႈတူၺ်းလႃႈ သထေးၶဝ်ၼႆႉ ၶဝ်ၸႂ်ႉ ၼမ်ႇပၢတ်ႈၽူင်းၶႅမ်ႉၶႅမ်ႉ လီလီ ၵူႈတူဝ်ၵူႈတူဝ်ၶႃႈ။ ပေႃးဝႃႈၶဝ်မီးငိုၼ်း ၶဝ်သိုဝ်ႉလႆႈ ၽူင်းဢၼ် ၼမ်ႇပၢတ်ႈၽူင်းဢၼ်လီၼႆႉ မၼ်းၵႃႈၶႃႈၼႃႇ၊ မၼ်းၵႃႈၼႃႇၶႃႈၼေႃႈ။ လဝ်ႈၼႆႉၵေႃႈ မၼ်းတိုၼ်းမီးမႃးတႄႇမိူဝ်ႈလႂ်၊ ၵူၼ်းၶီႈယႃႈၶီႈလဝ်ႈၼႆႉၵေႃႈ မၼ်းတိုၼ်း ၵၢပ်ႈပၢၼ်ၽြႃးၵေႃႈမီး၊ ၵၢပ်ႈႁဝ်းၼႆႉၵေႃႈ မၼ်းတိုၼ်းမီး။ ၶႂ်ႈလွင်ႈလဝ်ႈၼႆႉ လူဝ်ႇႁေႃးလွင်ႈပိုၼ်းလဝ်ႈၼႆႉ ပၼ်ၶိုၼ်းၵၼ်ယူႇ။ ပေႃးဢမ်ႇႁေႃး သူတေဢမ်ႇႁူႉၸၵ်းလဝ်ႈမၼ်း တႄႇတီႈလႂ်မႃးၼႆႉ။ ၽႂ်ၵေႃႈႁဵတ်းဢွၼ်တၢင်းၼႆႉ သူဢမ်ႇႁူႉၸၵ်းၼႆႉ၊ ၸဝ်ႈၵူၼ်းၸုမ်ႉႁူႉ ႁဝ်းႁူႉပိုၼ်းမၼ်း၊ ၽႂ်ၵေႃႈတႄႇမၼ်း ႁဝ်းႁူႉဢႃႈ။ ၵမ်းၵွႆႈႁေႃးၼေႃႈ။ ၵေႃႈလႆႈမႃး ၵူၼ်းၶီႈလဝ်ႈၶီႈယႃႈၸိူဝ်းၼၼ်ႉၼႆႉၵေႃႈ ၶဝ်ၵေႃႈၵိၼ်လဝ်ႈယွင်ႇယွင်ႇမဝ်းမဝ်းသေၼႆႉၵေႃႈ သထေးလႄႈသမ်ႉၵႂႃႇၶၢႆႉၸႃႉၸဝ်ႈၵူႈယဝ်ႉ သေၵမ်း သထေးႁဝ်းၶႃႈ ဢသၢၵ်ႈမၼ်ႈယိုၼ်းယၢဝ်းသေၵမ်းၶႃႈ ၼႆ ပၼ်ႇၵႂႃႇပၼ်ႇမႃးၵေႃႈ ၼႆမႃး သထေးၵေႃႈ မၼ်းတေယူႇၼႃႇယူႇ မၼ်းၵေႃႈဢမ်ႇတွၼ်ႉႁၼ် ဢွမ်လဝ်ႈၸိူဝ်းၼၼ်ႉ မၼ်းၸင်ႇထၢမ်ၶႃႈၸဝ်ႈၵူၼ်းၸဝ်ႈ ဢၼ်ၼၼ်ႉ ၶဝ်ယိပ်းမႃးၼၼ်ႉ ပဵၼ်သင်လႃႇၼႆ ဢၼ်ၼၼ်ႉပဵၼ် မၼ်းပဵၼ်သင်ၼၼ်ႉၼႆ ဢေႃႈ မၼ်းပဵၼ်ၼမ်ႉၽိူဝ်ႇၶဝ် ၼႆဝႃႈ။ ပေႃးၸဝ်ႈသထေးၶႂ်ႈၵိၼ်ၵေႃႈ ၸဝ်ႈမႃးမိူဝ်းၵိၼ်တူၺ်းၸဝ်ႈၼႃႇ ပေႃးၵိၼ်မၼ်းၸေႃႇၼႃႇၼႆ ၵမ်ႇၽႃႇပၼ်ႇၼိူဝ်ႁဝ်းပၼ်ႇၵေႃႈ ဢမ်ႇႁူႉၸဝ်ႈၼႆ မၼ်းတင်းၼူၺ်ႉယွင်ႈဢွၼ်ႇၼႆၵေႃႈ ၵႂႃႇၵႂႃႇၵိၼ် ၽိူဝ်ႇၵႂႃႇၵိၼ်ဢဝ် ၵႂႃႇၸႃႉၵိၼ်ၶူမ်ၼႆ ထူမ်ႇပႅတ်ႈလႄႈ ဢူမ်သွင်ပွၵ်ႈသၢမ်ပွၵ်ႈ မၼ်းၵေႃႈမၵ်းမႃးၼႆ ၵူၼ်းႁဝ်းၼႆႉ ၸင်ႇဝႃႈ ယူႇၸွမ်းႁႅင်းၵေႃႈပဵၼ်ႁႅင်း ယူႇၸွမ်းၵႃပဵၼ်ၵႃၼႃႇ ယူႇၸွမ်းၵူၼ်းလီၵေႃႈပဵၼ်ၵူၼ်းလီ ယူႇၸွမ်းၵူၼ်းၶီႈလဝ်ႈၵေႃႈ သၢမ်ဝၼ်းၼႆႉ သဵဝ်ႈလဝ်ႈၶဝ်ၵေႃႈ မိူဝ်ႈၶဝ်မႃး ယူႇၸွမ်းၵူၼ်းၵိၼ်သီႇရိၵေႃႈ သၢမ်ဝၼ်းမႃးၵေႃႈ မိူဝ်ႈသီႇရိ ၸဝ်ႈဝုၼ်းၸုမ်ႉတႄႉ ႁဝ်းမိူဝ်ႈ သီႇရိလဝ်ႈၸိူဝ်းၼႆႉ ယႃႇပေမႃးၵိၼ်ၸမ်ႁဝ်း ပေႃးယိၼ်းသဵဝ်ႈႁဝ်းမဝ်းၸွမ်းၵမ်းလဵဝ်ဢႃႈ ယိၼ်းသဵဝ်ႈႁဝ်း ၵူၼ်းၵိၼ်ၼႆႉမဝ်း ၵူၼ်းထွမ်ႇသဵဝ်ႈမၼ်းမဝ်းဢႃႈ ဢၼ်ၼႆႉၵေႃႈ ဢၢမ်းၵႅဝ်ႈၵေႃႈ ၸင်ႇတီႈႁိုဝ်ယဝ်ႉ ၵေႃႈၼႆမႃးၵေႃႈ သထေးၼၼ်ႉၼႃႇ ၵိၼ်လဝ်ႈမဝ်း လူင်းႁူႉႁၢင်ႈႁူႉတူဝ် ငိုၼ်းၶမ်းဢေႃႈ ထုၵ်ႇဢွၵ်ႇ ထုၵ်ႇဢွၵ်ႇပၼ်။ ဢေႃႈၶႃႈ ၼၢင်းၼႆႉ မၢႆထီႉၼိုင်ႈၼႆႉ မီး 607 ၶႃႈ၊ 607 ၼႆႉ ဢဝ်ပႅတ်ႈႁႂ်ႈၼႃႇ။ ၸႂ်ႉဢၼ်ထီႉသွင်ၶႃႈ၊ ဢၼ်ထီႉသွင်ၼႆႉ 46585623 ဢၼ်ၼႆႉ ၸႂ်ႉလႆႈၶႃႈၼႃႇ၊ ၸႂ်ႉလႆႈၶႃႈ လီၵူႈတူဝ်ၶႃႈ။ ၸႂ်ႉဢၼ်ထီႉသွင်ၶႃႈၼေႃႈ၊ ပႅတ်ႈဢၼ်ထီႉၼိုင်ႈၶႃႈၼေႃႈ။ ၶဝ်တေသဵင်ႈၵိၼ်ၽၢၼ် ၵူၼ်းတေၽၢၼ်ၼွၼ်းလႆႈ ဢၼ်ဝႃႈၼၼ်ႉၼႃႇ ၼွၼ်းလႆႈလုၵ်ႉလႃႈၼႃႇလူး။ တႃဝၼ်းပေႃးမႃး မႃးၵၢၼ်ၵေႃႈ ႁဵတ်းသင်လႄႈၵေႃႈ ၵႂႃႇသီၶီႈႁူၶီႈတႃယူႇၼၼ်ႉၼႃႇ။ ဢၼ်ၼၼ်ႉပဵၼ်ၸိူင်ႉၼၼ်။ ၶဝ်ၵေႃႈယွၼ်းၵႂႃႇယွၼ်းမႃး ၵႃႈၼႆႉမႃးၼႆႉ ၵူၼ်းသမ်ႉၵႂႃႇမႃးၸွမ်းၼမ်ၼႃႇ ၵူၼ်းၵၢၼ်ၵၼ် မႂ်ႇသုင်ၶႃႈ။ ဢရႁၼ်းၽြႃးပဵၼ်ၸဝ်ႈ ဝၼ်းလဵဝ်ပဵၼ်ပၢၵ်ႇပဵၼ်ႁဵင်ယဝ်ႉ။ သွင်ၶႃၵေႃႈ မီးၵေႃႈထဝ်ႈၵေႃႈထဝ်ႈၼႃႇလႃႈ ဢၸႃႇၵေႃႈပဵၼ် 70 80 ပေႃးလိူဝ်ယဝ်ႉ။ ၵွပ်ႈၸိူင်ႉၼၼ် ၵေႃႈလႆႈမႃးပဵၼ်ဝႃႈ တၢင်းၸႂ်ႁဝ်း ဢွၼ်ၵၼ်ၵႂႃႇယွၼ်းၶဝ်ႈသွမ်း ၶဝ်ႈသၢၵ်ႈမၢၵ်ႇသွႆႈ ၶဝ်ႈသၢၵ်ႈၵဵင်လိူဝ် ၶဝ်ႈ ဢၼ်လိူဝ် ၸဝ်ႈၸၢင်းၸဝ်ႈသၢင်ႇ ၶဝ်ၸိူဝ်းၼၼ်ႉ တီႈဝတ်ႉတီႈၵျွင်းတႃႉ ႁဝ်းတေလႆႈၵိၼ်ယူႇ ဢွၼ်ၵၼ်ၵႂႃႇယွၼ်းလႄႈ ဢွၼ်ၵၼ်ၵႂႃႇသၵ်းၶွၼ်ႉတဝ်ႉလဝ်ႈ မိူဝ်ႈၼႆႉ ၽႃႈၶူးၵေႃႈ ပေႃးယွၵ်းပေႃးယွႆႈၵႂႃႇသေ ၶီႈႁူၼႃၶီႈတႃၵေႃႈ ၶီႈႁူၵေႃႈ ယွႆႉၼႃႈယွႆႉလင် ၶူးပဵင်းၵေႃႈ ပေႃးတုမ်ႉၼႃႈတုမ်ႉလင်ယဝ်ႉ ၵႂႃႇႁိုဝ်ၼႃႇလႃႈ ၵႂႃႇဢိင်ၽႃႁူႇၵျွင်း တီႈၵျွင်းၵေႇတဝုၼ်ႇ တီႈၵျွင်းသွမ်းၽြႃးပဵၼ်ၸဝ်ႈၼၼ်ႉ။ ဢၼ်ၼိုင်ႈၼၼ်ႉလႄႈ ၽြႃးပဵၼ်ၸဝ်ႈသမ်ႉ သတၢင်းသုင်းတေႃႇမူႇ ယူႇတီႈၼိူဝ်ပလၢင်ႇႁူင်းသႅင် ႁေႃးတြႃး သွတ်ႇဝေႇၼေယသတ်ႉတဝႃႇ ဢၼၼ်ႇတႃႇ ၼင်ႈယူႇတီႈၶၢင်ႈၼၼ်ႉ။ ၽြႃးပဵၼ်ၸဝ်ႈၸင်ႇဝႃႈ ဢၼၼ်ႇတႃႇ လုၵ်ႈႁၵ်ႉၵဝ်ဢိူၺ်း ၸွင်ႇမႃးႁၼ်ႁိုဝ်ဝႃႈ ၸွင်ႇႁၼ်သထေးသွင်ၵေႃႉ မႃးၼင်ႈဢိင်ႁူဝ်ႉဢုတ်ႇၼၼ်ႉႁိုဝ် သထေးၽၢၼ်ၼၼ်ႉ။ ဢေႃႈ ႁၼ်ၶႃႈဢေႃႈ ၼႆ။ ဢေႃႈ ၽြႃးပဵၼ်ၸဝ်ႈၸင်ႇဝႃႈ သထေးၽၢၼ်သွင်ၵေႃႉၼႆႉ သုမ်းလူင်သုမ်းလၢင်တႄႉဝႃႈ ၼႃႇ။ သင်ၸိူဝ်ႉဝႃႈ ပထမဢယွႆႇၼၼ်ႉ မိူဝ်ႈၶဝ်လဵၵ်ႉလဵၵ်ႉလႅင်လႅင်ၼၼ်ႉ မိူဝ်ႈၶဝ်တိုၵ်ႉလဵၵ်ႉတိုၵ်ႉၸဵပ်း မိူဝ်ႈႁူႉတၢင်းၸမ်ၵူၼ်း ဢသၢၵ်ႈတင်ႈတႄႇ 1 ပီ တေႃႇႁွတ်ႈ 25 ပီၼၼ်ႉ ၶဝ်ၶတ်းၸႂ်ၵျူဝ်းၸႃး ၵႃႉၵႃႉၶၢႆၶၢႆ ႁဵတ်းတၢင်းလီ သိုဝ်ႈသိုဝ်ႈယူဝ်းယူဝ်း ၶဝ်ယင်းတေလႆႈပဵၼ်သထေးၼမ်ႇပၢတ်ႈၼိုင်ႈ ၼႂ်းမိူင်းသႃႇဝတ်ႉထိၼႆႉဢေႃႈ ၼႆ။ သင်ၸိူဝ်ႉဝႃႈ ၶဝ်လႆႈထွမ်ႇတြႃး မီးသတိသင်ႇဝေႇၵတြႃး မိူဝ်ႈဢသၢၵ်ႈယင်းလဵၵ်ႉတင်းလႅင်ၼၼ်ႉ ၵေႃႉၽူဝ်ၼၼ်ႉ ယင်းတေလႆႈထိုင်ရႁၼ်းတႃႇ ၵေႃႉမေးတေလႆႈထိုင်ဢၼႃႇၵၢမ်ႇဢေႃႈ ဝႃႈ။ သင်ၼၼ်မႃးၼႆၵေႃႈ ထႅဝ်မႃး တုတိယဢယွႆႇၼၼ်ႉၼႆႉ ၶဝ်သွင်ၶႃၽူဝ်မေးၼႆႉ ၶတ်းၸႂ်ၵျူဝ်းၸႃးၵျၢင်ႉၵမ် ၵႃႉၵႃႉၶၢႆၶၢႆ လေႃးၵီႇဢုၵ်ႉၸႃႇၼႆႉ ၶဝ်ယင်းတေလႆႈပဵၼ်သထေးၼမ်ႇပၢတ်ႈသွင် ၼႂ်းဝဵင်းသႃႇဝတ်ႉထိၼႆႉဢေႃႈ။ ဢမ်ႇၼၼ်ၼႆၵေႃႈ သွင်ၶႃၽူဝ်မေးလႆႈထွမ်ႇ လႆႈၵျၢင်ႉလႆႈၵမ်ၸွမ်း မီးသတိသင်ႇဝေႇၵ ႁၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ ယုပ်ႈၼၢမ်ႇ ဢႃႇယတၼ ပေႃးဝႃႈ ၶႂ်ႈမီးဝႆးဝႆး ပေႃးၶႂ်ႈႁႂ်ႈလူၺ်းဝႆးဝႆးၵေႃႈ ၵူၼ်းႁဝ်းၼႆႉၼႃႇ မၼ်းလူဝ်ႇမီးသတိၼႃႇ မၼ်းလူဝ်ႇလႆႈမီးသတိ မိူၼ်ၼင်ႇၸဝ်ႈပေႃႈဝႃႈၼႆႉ လူဝ်ႇမီးသတိ ပေႃးမီးသတိၸင်ႇ ၵူႈမဵဝ်းၵူႈမဵဝ်းၼႆႉ တေမီးလွင်ႈၶိုၼ်ႈယႂ်ႇမႂ်ႇသုင်။ ၵူၼ်းႁဝ်းၶႃႈ လူဝ်ႇမီးတၢင်းသတိ ႁဵတ်းသင်ၵေႃႈယဝ်ႉ ၵႂႃႇတၢင်းလႂ်ၵေႃႈယဝ်ႉ ၼႃႇ လူဝ်ႇမီးတၢင်းသတိ။ သတိဝီႇရိယၼၼ်ႉ ပဵၼ်ဢၼ်ႁဝ်းလူဝ်ႇမီးၵူႈၵေႃႉ။ ပေႃးဝႃႈႁဝ်းဢမ်ႇမီးသတိ ႁဝ်းတေၸၢင်ႈ ယူႇမဝ်ၵိၼ်မၢင် ယူႇလူမ်လမ် ယူႇၸရိူဝ်ႇၸရႃႇ ၸိူင်ႉၼၼ်ၼႃႇ ပေႃးဢမ်ႇမီးသတိ။ ပေႃးပဵၼ်ၵူၼ်းမီးသတိၸင်ႇ ၼႃႇ ႁဝ်းတေႁဵတ်းသင် ႁဝ်းတေဢမ်ႇၽိတ်း၊ ႁဝ်းတေသိုဝ်ႉသင် ႁဝ်းတေလႆႈဢၼ်လီမၼ်း ၼႃႇ။ ပေႃးႁဝ်းဢမ်ႇမီးသတိ ႁဝ်းတေဢမ်ႇႁူႉတူဝ်။ ပေႃးႁဝ်းဢမ်ႇႁူႉတူဝ်ၵေႃႈ ပွင်ႇဝႃႈ ႁဝ်းပဵၼ်ၵူၼ်းတီႈဢမ်ႇမီးသတိ။ သတိ ဢၼ်ဝႃႈၼႆႉ မၼ်းႁဵတ်းႁႂ်ႈၵူၼ်းႁဝ်းႁူႉတူဝ်။ ဢၼ်ႁဝ်းဢဝ်ပႃးၸပ်းတူဝ်ႁဝ်း ၵူႈဝၼ်းၵူႈဝၼ်းၼႆႉ ၼမ်ႇပၢတ်ႈၽူင်းၼႆႉ ပေႃးႁဝ်းဢမ်ႇသတိတူၺ်း ပေႃးၼႆၵေႃႈ ႁဝ်းၵေႃႈတေဢမ်ႇႁူႉဝႃႈ ဢၼ်လီႁႃႉ ဢမ်ႇလီ၊ မဵဝ်းလီႁႃႉ ဢမ်ႇလီ၊ ဢၼ်လီႁႃႉ ဢၼ်ႁၢႆႉ ႁဝ်းၵေႃႈတေဢမ်ႇႁူႉ။ ပေႃးႁဝ်းသတိတူၺ်း ၼႃႇ ပေႃးႁဝ်းမီးသတိႁႄတူၺ်း ပေႃးႁဝ်းမီးသတိႁႄတူၺ်းၼႆႉ ႁဝ်းတေႁၼ် ဢီႈသင်ၵေႃႈယဝ်ႉ ႁဝ်းမီးသတိတူၺ်း။ မိူၼ်ၼင်ႇဝႃႈ တူဝ်ႁဝ်းၼႆႉ ႁဝ်းတူၺ်းၶိုၼ်း ၵူႈဝၼ်းၵူႈဝၼ်းၼႃႇ၊ ႁဝ်းၶိုၼ်းတူၺ်းၶိုၼ်းတူဝ်ႁဝ်းၼႆႉ ႁဝ်းမီးသတိႁႄတူၺ်း တူၺ်းၶိုၼ်းတူဝ်ၶိင်းႁဝ်းၼႆႉ ႁဝ်းတေၶုၵ်းၸႂ်လႆႈ ပဵၼ်လွင်ႈမႃးၼေႃႈ။ ပေႃးႁဝ်းဢမ်ႇမီးသတိ ပေႃးႁဝ်းယူႇၵႂႃႇဝၼ်းဝၼ်းၵူၺ်း ႁဝ်းၵေႃႈတေသုမ်းၶၢဝ်းယၢမ်းၵႂႃႇ ပဵၼ်ဝၼ်းပဵၼ်ဝၼ်းၵူၺ်း။ မိူဝ်ႈၵႆႈ ဢၼ်လႆႈယိၼ်းၵၼ်ၼၼ်ႉ ၸွင်ႇယၢမ်ႈထွမ်ႇႁႂ်ႈ တီႈၶဝ်ၸဝ်ႈလၢတ်ႈဝႃႈ ၵူၼ်းႁဝ်းၼႆႉၼႃႇ ဢမ်ႇၸႂ်ႈဝႃႈ မီးငိုၼ်းၼႆႉ သိုဝ်ႉလႆႈၵူႈမဵဝ်းၵေႃႈ ဢမ်ႇၸႂ်ႈဝႃႈ။ ငိုၼ်းၼႆႉ မၼ်းသိုဝ်ႉလႆႈၵူႈမဵဝ်း။ ၶႂ်ႈပဵၼ်ငိုၼ်း ၶႂ်ႈပဵၼ်ၶမ်းၼႃႇ မၼ်းသိုဝ်ႉဢမ်ႇလႆႈ။ ဢၼ်ၼၼ်ႉပဵၼ်ဢီႈသင်ၼႆ ဢၼ်မီးငိုၼ်းၵေႃႈ သိုဝ်ႉဢမ်ႇလႆႈ၊ မီးၶမ်းၵေႃႈ သိုဝ်ႉဢမ်ႇလႆႈၼၼ်ႉ ပဵၼ်မိူဝ်ႈဝႃးဝႃႈ၊ ပဵၼ်မိူဝ်ႈဝႃး မိူဝ်ႈဝႃး မိူဝ်ႈသိုၼ်း ဢွၼ်တၢင်းမိူဝ်ႈသိုၼ်း ဢၼ်ပူၼ်ႉမႃးၸိူဝ်းၼၼ်ႉ ႁဝ်းၶႂ်ႈဢဝ်ငိုၼ်းၶမ်းႁေ သိုဝ်ႉၶိုၼ်းၵေႃႈ ဢမ်ႇလႆႈ ၼႆၶႃႈၼေႃႈ။ မိူဝ်ႈဝႃး မိူဝ်ႈသိုၼ်း ဢွၼ်တၢင်းမိူဝ်ႈသိုၼ်း ဢၼ်ပူၼ်ႉမႃး ၶၢဝ်းယၢမ်းၸိူဝ်းၼၼ်ႉ ႁဝ်းဢဝ်ငိုၼ်းဢဝ်ၶမ်း သိုဝ်ႉၶိုၼ်းၵေႃႈ ဢမ်ႇလႆႈ ၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈလူဝ်ႇမီးသတိ ၼႆဝႃႈ၊ ႁဝ်းၶႃႈလူဝ်ႇမီးသတိ။ ပေႃးႁဝ်းမီးသတိ ႁဝ်းတေႁၵ်ႉတူဝ်ႁဝ်း၊ ႁဝ်းတေႁၵ်ႉၶၢဝ်းယၢမ်းႁဝ်း။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းႁဝ်း မီးၵႃႈၶၼ်လိူဝ်ပိူၼ်ႈ။ ဢၼ်ႁဝ်းမီးငိုၼ်း မီးၶမ်း သိုဝ်ႉဢမ်ႇလႆႈ ဢၼ်ၼၼ်ႉပဵၼ်ၶၢဝ်းယၢမ်းၶႃႈဢေႃႈ။ ၶၢဝ်းယၢမ်းၼႆႉ ဢမ်ႇသိုဝ်ႉလႆႈၶိုၼ်းၶႃႈ။ ပေႃးဝႃႈပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈဢၼ်ပေႃႈမႄႈပီႈၼွင်ႉႁဝ်းၶဝ် ပဵၼ်ၵူၼ်းၼုမ်ႇ မီးဢဵၼ်မီးႁႅင်း ႁႅင်းတူဝ် ႁႅင်းၶိင်း ႁႅင်းတူဝ် ႁႅင်းၸႂ် ထၢတ်ႈၸႂ် မိူဝ်ႈႁႅင်းတိုၵ်ႉၵႅၼ်ႇၶႅင်ၼႅၼ်ႈၼႃၼႆႉ သူၸဝ်ႈမီးသတိ ႁႂ်ႈႁၵ်ႉၶၢဝ်းယၢမ်းၼႃႇ၊ ႁႂ်ႈႁၵ်ႉၶၢဝ်းယၢမ်း၊ ႁႂ်ႈမီးသတိဝႃႈ ၶႃႈလူဝ်ႇလႆႈၶတ်းၸႂ် ႁႃငိုၼ်း 1 ဝၼ်းၼႆႉ ႁႂ်ႈၶႃႈလႆႈ 1000၊ 1 ဝၼ်းၼႆႉ ႁႂ်ႈၶႃႈလႆႈ 1000။ ၶႃႈတေႁဵတ်းသင်ၼေႃႈ။ 1 ဝၼ်းၼႆႉ ႁႂ်ႈၶႃႈလႆႈၵႃႈၼႆႉၼိုင်ႈ ၶႃႈတေႁဵတ်းၸိူင်ႉႁိုဝ်ၼေႃႈ။ ႁဝ်းလူဝ်ႇမီးသတိ။ ပေႃးႁဝ်းမီးသတိယဝ်ႉၼႆ ႁဝ်းတေႁၵ်ႉၶၢဝ်းယၢမ်း။ ပေႃးႁဝ်းႁၵ်ႉၶၢဝ်းယၢမ်း ၵွပ်ႈပိူဝ်ႈၶၢဝ်းယၢမ်းၼႆႉ မၼ်းတေပူၼ်ႉၵႂႃႇပႅတ်ႈ ပူၼ်ႉၵႂႃႇပႅတ်ႈ ပူၼ်ႉၵႂႃႇပႅတ်ႈ။ မိူၼ်ၼင်ႇလုင်းသြႃႇဝႃႈ မိူဝ်ႈဝႃး မိူဝ်ႈသိုၼ်း ဢွၼ်တၢင်းမိူဝ်ႈသိုၼ်း ဢၼ်ၼၼ်ႉၼၼ်ႉ မၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ ႁဝ်းမီးငိုၼ်း ႁဝ်းမီးၶမ်း ႁဝ်းသိုဝ်ႉၵေႃႈဢမ်ႇလႆႈ ၼႆၶႃႈယဝ်ႉ။ ဢၼ်ႁဝ်းဝႃႈ မီးငိုၼ်းၵေႃႈသိုဝ်ႉဢမ်ႇလႆႈ မီးၶမ်းၵေႃႈသိုဝ်ႉဢမ်ႇလႆႈ ဢၼ်ၼႆႉပဵၼ်ၶၢဝ်းယၢမ်းၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်ပဵၼ်ၵူၼ်းႁႃငိုၼ်း လူဝ်ႇလႆႈၶတ်းၸႂ်ၵျူဝ်းၸႃး လူဝ်ႇလႆႈမီးသတိ လူဝ်ႇလႆႈမီးသမႃႇထိလီလီ လုၵ်ႉၸဝ်ႉၸဝ်ႉ ၼွၼ်းလိုၵ်ႉလိုၵ်ႉ ႁဵတ်းၵၢၼ်ၼမ်ၼမ် ႁႃငိုၼ်းလႆႈၼမ်ၼမ် မေႃၵဵပ်းမေႃႁွမ် ၸၢႆႇၵေႇၵေႇ ဢမ်ႇႁိုင်ဢမ်ႇၼၢၼ်း ၵေႃႈတေပဵၼ်သထေး တေပဵၼ်ၵူၼ်းမီး ၸိူင်ႉၼၼ်ၶႃႈဢေႃႈ။ ၵမ်းၼႆႉ ဢၼ်ႁဝ်းၶႃႈဢဝ်မႃးသႂ်ႇထူင်ႁဝ်းယူႇၼၼ်ႉ ၼမ်ႇပၢတ်ႈၽူင်း မိူဝ်းထူဝ်းရသပ်းၼၼ်ႉ ပေႃးဝႃႈဢမ်ႇလီၼႆ ယႃႇပေဢဝ်ဝႆႉ။ ပေႃးဝႃႈမဵဝ်းဢမ်ႇလီၼႆ မၼ်းတေႁဵတ်းႁႂ်ႈၸႂ်ႁဝ်းၼၼ်ႉ ၶႂ်ႈၵႂႃႇၸၢႆႇငိုၼ်းတိၵ်းတိၵ်း၊ ၸႂ်ႁဝ်းၼၼ်ႉ ၵႂႃႇသိုဝ်ႉ မဵဝ်းဢၼ်ဢမ်ႇလႆႈလွင်ႈ ဢမ်ႇလႆႈတႃ၊ ဢမ်ႇတၼ်းသိုဝ်ႉၵေႃႈသိုဝ်ႉ ဢမ်ႇတၼ်းၸၢႆႇၵေႃႈၸၢႆႇ မၼ်းပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၵူၼ်းႁဝ်းလူဝ်ႇလႆႈမီးသတိ ႁၵ်ႉလိူဝ်ပိူၼ်ႈၼႆႉ ၵွပ်ႈဝႃႈတူဝ်ႁဝ်းၵေႃႈတေထဝ်ႈၵႂႃႇၵူႈဝၼ်းၵူႈဝၼ်းၼႃႇ။ မိူဝ်ႈပႆႇထဝ်ႈ မိူဝ်ႈတိုၵ်ႉမီးဢဵၼ်မီးႁႅင်းၼႆႉ ၵဵပ်းဝႆႉၶႃႈ၊ ငိုၼ်းၼႆႉၵဵပ်းဝႆႉ၊ မၼ်းဢမ်ႇမႃးတႃႇသေႇၶႃႈ၊ မၼ်းဢမ်ႇလႆႈတႃႇသေႇ။ ငိုၼ်းၼႆႉမၼ်းမိူၼ်ၼင်ႇၽူၼ်ၼၼ်ႉၼႃႇ၊ ၽူၼ်ၼႆႉၵေႃႈ မၼ်းမႃးပဵၼ်ပွၵ်ႈပဵၼ်ပွၵ်ႈ၊ မၢင်ပွၵ်ႈၵေႃႈၽူၼ်ၵိုၼ်း မၢင်ပွၵ်ႈၵေႃႈၽူၼ်ၵေႇ၊ မၢင်ပီၵေႃႈၽူၼ်ၼမ် မၢင်ပီၵေႃႈၽူၼ်ၵေႇ။ ပိူၼ်ႈဝႃႈ ပေႃးၽူၼ်တူၵ်း ဢဝ်ပုင်းတုင်းၼမ်ႉဝႆႉ၊ ပေႃးၽူၼ်ဢမ်ႇမႃး တေလႆႈၵိၼ် တေလႆႈၸႂ်ႉ ပိူၼ်ႈဝႃႈၼၼ်ၼႃႇ။ ၵူၼ်းၼႆႉၵေႃႈ မိူဝ်ႈတိုၵ်ႉမီးႁႅင်း မိူဝ်ႈတိုၵ်ႉၼုမ်ႇၼႆႉ ႁႃငိုၼ်း၊ ပေႃးလႆႈငိုၼ်းၼေႃႈၵေႃႈ ၵဵပ်းဝႆႉ ၸူႉဝႆႉ ႁွမ်ဝႆႉၽွင်ႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းထဝ်ႈမႃး ႁႅင်းႁဝ်းၵေႃႈဢမ်ႇမီးဢႃႉ၊ တႃႇတေႁႃငိုၼ်းထႅင်ႈၵေႃႈဢမ်ႇလႆႈဢႃႉၼႃႇ၊ ႁႃမႂ်ႇၵေႃႈဢမ်ႇလႆႈဢႃႉ။ ၵွပ်ႈပိူဝ်ႈဝႃႈထဝ်ႈဢႃႉ၊ ႁႅင်းတူဝ်ၵေႃႈဢမ်ႇႁႅင်း၊ ႁႅင်းၸႂ် ႁႅင်းထၢတ်ႈ ၵူႈမဵဝ်းၵေႃႈယုပ်ႈယွမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈၼႆႉ လူဝ်ႇႁူႉၸၵ်းဝႃႈ ၶၢဝ်းယၢမ်းၼႆႉ ယႃႇႁႂ်ႈမၼ်းသဵင်ႈၵႂႃႇလၢႆလၢႆ။ မိူဝ်ႈၸဝ်ႈၵဝ်ႇမီးတိုဝ်ႉတၢင်း တေႁဵတ်းလႆႈ၊ မိူဝ်ႈၸဝ်ႈၵဝ်ႇႁဵတ်းလႆႈ ႁႂ်ႈႁဵတ်းၵမ်းလဵဝ်၊ ယႃႇပႂ်ႉၶၢဝ်းယၢမ်း၊ ယႃႇပေပႂ်ႉ။ ပေႃးပႂ်ႉၶၢဝ်းယၢမ်း မၼ်းတေသုမ်းၵႂႃႇလၢႆလၢႆ၊ သုမ်းၶၢဝ်းယၢမ်းၵႂႃႇလၢႆလၢႆ ၼႆၶႃႈယဝ်ႉ။ ပေႃးပိူၼ်ႈဝႃႈ ၶၢဝ်းယၢမ်းၼႆႉ ၵႃႈယႂ်ႇမွၵ်ႈတၢၼ်ႇႁိုဝ် သူၸဝ်ႈ 1 လိူၼ်ၼႆႉ သူၸဝ်ႈႁဵတ်းၵၢၼ်လႆႈ 5,000၊ ဢုပမႃႇမၼ်း 1 လိူၼ်ၼႆႉ သူၸဝ်ႈႁဵတ်းၵၢၼ်လႆႈ 5,000။ ပေႃးႁဵတ်းၵၢၼ်တဵမ်လိူၼ်ၼေႃႈ ပေႃးပိူၼ်ႈဢမ်ႇၸၢႆႇငိုၼ်းသူၸဝ်ႈၼႃႇ သူၸဝ်ႈၸွင်ႇတိူဝ်ႉၸႂ်ႁႃႉ၊ တိူဝ်ႉၸႂ်ၶႃႈဢေႃႈ။ ၸွင်ႇၸဵပ်းၸႂ်ႁႃႉ၊ ၸဵပ်းၸႂ်ၽႅဝ်ၶႃႈဢေႃႈ။ ႁဵတ်းၵၢၼ်မႃးတင်းလိူၼ် ပေႃးတဵမ်လိူၼ်ၼေႃႈ ပေႃႈလဵင်ႉၵေႃႈဢမ်ႇၸၢႆႇ မႄႈလဵင်ႉၵေႃႈဢမ်ႇၸၢႆႇ။ ၼၼ်ႉၼႃႇ ပိူၼ်ႈဝႃႈ ၶၢဝ်းယၢမ်း ၸွင်ႇလီသေလၢႆ၊ လီသေလၢႆ။ ၵၢၼ်ယူႇမႃးတင်းလိူၼ် ႁဵတ်းၵၢၼ်မႃးတင်းလိူၼ် ႁိုဝ်လႆႈၶႂ်ႈယွႆႉ၊ ပေႃးတဵမ်လိူၼ် ဢမ်ႇလႆႈငိုၼ်း ပဵၼ်ၸိူင်ႉၼၼ်ၶႃႈ။ လွင်ႈဝႃႈ 1 လိူၼ် မီးၵႃႈၶၼ်ၵႃႈႁိုဝ်။ ၵမ်းၼႆႉ ပေႃး 1 ဝၼ်းသမ်ႉ မီးၵႃႈၶၼ်ၵႃႈႁိုဝ်ၼႆ၊ 1 ဝၼ်းသမ်ႉ မီးၵႃႈၶၼ်ၵႃႈႁိုဝ်။ ပေႃးဝႃႈ မိူဝ်ႈၼႆႉၼႆႉ ဢမ်ႇႁဵတ်းသင် ယူႇလၢႆၵႂႃႇၼႃႇ၊ ပေႃးမိူဝ်ႈၽုၵ်ႈ ၶိုၼ်းဝူၼ်ႉဝႃႈ သင်တႃႉၵဝ်ႁဵတ်းဢႃႉ မိူဝ်ႈဝႃး ပေႃးၵဝ်ႁဵတ်းဢႃႉ ၵဝ်လႆႈဢဝ်ငိုၼ်း 100၊ ၵဝ်လႆႈဢဝ်ငိုၼ်း 300 ၼၼ်ႉၼႃႇ။ ၵူၺ်းၵႃႈ သင်တႃႉသင်ၼၼ် ဢၼ်မိူဝ်ႈဝႃးၼၼ်ႉ ဢဝ်ၶိုၼ်းဢမ်ႇလႆႈယဝ်ႉၼႃႇ၊ ဢဝ်ၶိုၼ်းဢမ်ႇလႆႈယဝ်ႉ။ ၵႃႈတီႈမိူင်းၵျႃႇပၢၼ်ႇၼႆႉၼႃႇ၊ ၵႃႈတီႈမိူင်းၵျႃႇပၢၼ်ႇၼႆႉ ပေႃးၵႂႃႇႁဵတ်းၵၢၼ်ၼႆႉၼႃႇ ပေႃးတူၵ်းလိုၼ်းၼႆႉၼႃႇ ပိူၼ်ႈဢမ်ႇဢဝ်ၵမ်းလဵဝ်ဢႃႉ။ ပေႃးတူၵ်းလိုၼ်း ပေႃးပိူၼ်ႈလၢတ်ႈဝႆႉဝႃႈ 8 မူင်းတေလႆႈၶဝ်ႈၵၢၼ်ၼႆ ပေႃးႁဝ်းၵႂႃႇထိုင် 8 မူင်းၶိုင်ႈၼႆ ၶဝ်ဢမ်ႇဢဝ်ၶႃႈ။ ၵႂႃႇထိုင် 9 မူင်းၵေႃႈ ၶဝ်ဢမ်ႇဢဝ်။ ႁဵတ်းသင်လႄႈဢမ်ႇဢဝ်၊ ၵွပ်ႈပိူဝ်ႈဝႃႈ ၼႂ်းၶၢဝ်းယၢမ်း ၶိုင်ႈၸူဝ်ႈမူင်းၵေႃႈ မီးၵႃႈၶၼ်၊ ၼႂ်းၶၢဝ်းယၢမ်း 1 ၸူဝ်ႈမူင်းၵေႃႈ မီးၵႃႈၶၼ်။ ထႅင်ႈဢၼ်ၼိုင်ႈၵေႃႈ ၵူၼ်းၼႆႉ ပေႃးဢမ်ႇႁဵတ်းၸိူင်ႉၼၼ်ၼႆ တေဢမ်ႇႁူႉၸီးၵၢၼ်းၶႃႈ၊ တေဢမ်ႇႁူႉပၵ်းပိူင်ၼႃႇ၊ တေဢမ်ႇႁူႉပၵ်းပိူင် တေဢမ်ႇႁူႉၸီးၵၢၼ်း။ လႄႈ ၶၢဝ်းယၢမ်းမီးၵႃႈၶၼ်၊ 1 ၸူဝ်ႈမူင်းၵေႃႈ မီးၵႃႈၶၼ်။ ပေႃးၶႂ်ႈႁူႉဝႃႈ ၶၢဝ်းယၢမ်းဢၼ် 1 မိၼိတ်ႉ 5 မိၼိတ်ႉ မီးၵႃႈၶၼ်ႁႃႉ။ မီးဢေႃႈ။ 1 မိၼိတ်ႉ 5 မိၼိတ်ႉၵေႃႈ မီးၵႃႈၶၼ်ဢေႃႈ။ ၶိူင်ႈဝိၼ်ၼႆႉ တေၶိုၼ်ႈ 8 မူင်းၼႆၼႃႇ၊ ၵႃးပိူၼ်ႈၼႆႉ တေဢွၵ်ႇ 8 မူင်းၼႆၼႃႇ။ ပေႃးသူၸဝ်ႈသမ်ႉ ၵႂႃႇတူၵ်းလိုၼ်း 5 မိၼိတ်ႉ ၵႂႃႇတူၵ်းလိုၼ်း 1 မိၼိတ်ႉ ၶိူင်ႈဝိၼ်ၵေႃႈ ဝိၼ်ၶိုၼ်ႈၵႂႃႇယဝ်ႉ၊ သူၸဝ်ႈၵေႃႈ လႆႈမုင်ႈတူၺ်းလၢႆလၢႆ ဢမ်ႇတၼ်းလႆႈၶိုၼ်ႈၶိူင်ႈဢႃႈ။ ၵႃးဢၼ်ပိူၼ်ႈဢွၵ်ႇ 8 မူင်းၵေႃႈ ၵႃးပိူၼ်ႈႁေႃႈဢွၵ်ႇၵႂႃႇ၊ သူၸဝ်ႈတိုၵ်ႉၵႂႃႇႁွတ်ႈ တူၵ်းလိုၼ်း 5 မိၼိတ်ႉ ဢမ်ႇလႆႈၶိုၼ်ႈဢဝ်ၶႃႈ၊ ဢမ်ႇလႆႈၶိုၼ်ႈဢႃႈ၊ ဢမ်ႇလႆႈၶိုၼ်ႈဢဝ်ၶႃႈ။ ပေႃးသူၸဝ်ႈသမ်ႉ ၶႂ်ႈႁူႉဝႃႈ 1 မိၼိတ်ႉၼႆႉ မီးၵႃႈၶၼ်ႁႃႉ။ မီးဢေႃႈ။ 1 မိၼိတ်ႉ 1 မိၼိတ်ႉၼႆႉ မီးၵႃႈၶၼ်ၼိုင်ႈ၊ မီးၵႃႈၶၼ်မိူၼ်ႁိုဝ်။ ၵူၼ်းဢၼ်လႅၼ်ႈၶေႉၵၼ်သွင်ၵေႃႉ ၵူၼ်းဢၼ်လႅၼ်ႈၶေႉၵၼ်သွင်ၵေႃႉၼၼ်ႉ ၼိုင်ႈၶိုင်ႈမိၼိတ်ႉ ၵေႃႉၼိုင်ႈလႆႈလဵၼ်ငိုၼ်း ၵေႃႉၼိုင်ႈလႆႈလဵၼ်ၶမ်းၶႃႈ။ ၵေႃႉဢၼ်ၵႂႃႇဢွၼ်တၢင်း ၶိုင်ႈမိၼိတ်ႉၼၼ်ႉ လႆႈလဵၼ်ၶမ်း၊ ၵေႃႉဢၼ်ယွမ်းၶိုင်ႈမိၼိတ်ႉၼၼ်ႉ လႆႈလဵၼ်ငိုၼ်းၶႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ 1 မိၼိတ်ႉၵေႃႈ မီးၵႃႈၶၼ်ၶႃႈ။ ၶၢဝ်းယၢမ်းၼႆႉ ယႃႇပေႁႂ်ႈမၼ်းသဵင်ႈၵႂႃႇလၢႆလၢႆ၊ လူဝ်ႇလႆႈမေႃႁၵ်ႉၶၢဝ်းယၢမ်းၶႃႈ။ လူဝ်ႇလႆႈမေႃႁၵ်ႉၶၢဝ်းယၢမ်း။ ၶၢဝ်းယၢမ်းပဵၼ်ငိုၼ်းပဵၼ်ၶမ်းၶႃႈ။ ယႃႇပေယူႇလၢႆလၢႆၼႃႇ။ ပေႃးႁဵတ်းၵၢၼ်မႃးၵေႃႈ ၼႅတ်ႈၼွၼ်း၊ လူဝ်ႇႁွမ်ႁႅင်းႁဝ်း တႃႇတေတေႃႇသူႈမိူဝ်ႈၽုၵ်ႈ တႃႇတေႁဵတ်းၵၢၼ်မိူဝ်ႈၽုၵ်ႈ။ မိူဝ်ႈၽုၵ်ႈၵေႃႈ တိုၼ်ႇၸဝ်ႉၸဝ်ႉ ႁဵတ်းၵၢၼ် ႁႂ်ႈလႆႈတဵမ်တဵမ်ထူၼ်ႈထူၼ်ႈ။ ပေႃးပိူၼ်ႈပေႃးၵၢၼ်ယဝ်ႉၵေႃႈ ၼႅတ်ႈဢၢပ်ႇၼမ်ႉ ၵိၼ်ၶဝ်ႈ ၼႅတ်ႈၼွၼ်း လိုဝ်ႈႁိူဝ်ႉဢဝ်ႁႅင်းဝႆႉ တႃႇတူဝ်ႁဝ်း တူဝ်ၶိင်းႁဝ်း တေမီးႁႅင်း။ ႁဝ်းလူဝ်ႇမေႃႁၵ်ႉၶၢဝ်းယၢမ်း တူဝ်ႁဝ်း၊ လူဝ်ႇမေႃႁၵ်ႉၶၢဝ်းယၢမ်း ႁဵတ်းၵၢၼ်ႁဝ်း၊ လူဝ်ႇမေႃႁၵ်ႉၶၢဝ်းယၢမ်း ၸူဝ်ႈၸၢတ်ႈပၢၼ်ႁဝ်း။ သၢႆၸႂ်ႁဝ်းၶႃႈၼႆႉ မၼ်းၵေႃႈဢမ်ႇယၢဝ်းႁေၵေႃႈ ဢမ်ႇမီးၽႂ်ယူႇ 1000 ပီ၊ ၶႃႈဢမ်ႇပႆႇႁၼ်ၽႂ်ယူႇ 1000 ပီ။ ၵူၼ်းၵေႃႉၼႆႉ ယူႇ 1000 ပီဢေႃႈ ၼႆႉပႆႇမီး။ ယူႇလႆႈ ၸွမ်းၼင်ႇ ထၢတ်ႈသီႇပႃး ပေႃႈမႄႈႁဝ်းပၼ်မႃး၊ ပေႃႈမႄႈႁဝ်းလဵင်ႉယႂ်ႇမႃး လဵင်ႉၼူမ်းယႂ်ႇမႃး လဵင်ႉၶဝ်ႈယႂ်ႇမႃး မီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး၊ ႁဝ်းယႂ်ႇမႃးယူႇၼႂ်းထၢတ်ႈသီႇပႃး။ ပေႃးဝႃႈ ၼမ်ႉၼူမ်းမႄႈႁဝ်းသဵင်ႈၵႂႃႇယဝ်ႉၼႆၵေႃႈ ႁႅင်းၵေႃႈယွမ်းဢႃႈ၊ သၢႆတႃၵေႃႈမူဝ်းဢႃႈ၊ ၶူၼ်ႁူဝ်ၵေႃႈႁွၵ်ႇဢႃႈ၊ ၵေႃႈသဵင်ႈၵႂႃႇ သဵင်ႈၵႂႃႇ ဝွႆးၵႂႃႇ ဝွႆးၵႂႃႇ မိူၼ်ၼင်ႇၾႆးထၢတ်ႈၼၼ်ႉၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶၢဝ်းယၢမ်းမိူဝ်ႈတိုၵ်ႉႁဵတ်းလႆႈ မိူဝ်ႈတိုၵ်ႉႁႃလႆႈ မိူဝ်ႈတိုၵ်ႉမီးႁႅင်းၼႆႉ လူဝ်ႇလႆႈၶတ်းၸႂ် ႁႂ်ႈမီးသတိ ၼႃႇ၊ သတိဝီႇရိယ လူဝ်ႇလႆႈမီးသတိဝီႇရိယ။ မိူဝ်ႈဢၼ်ပိူၼ်ႈလၢတ်ႈဝႃႈ ၸိူင်ႉၼႆလီ ႁဝ်းၵေႃႈၸႂ်ႉဢွၵ်းဢေႃႁဝ်းဝူၼ်ႉတူၺ်း ၵိုင်ႇႁႃႉဢမ်ႇၵိုင်ႇ လီႁႃႉဢမ်ႇလီ ၸႂ်ႈတႄႉႁႃႉဢမ်ႇၸႂ်ႈတႄႉ မၢၼ်ႇမႅၼ်ႈႁႃႉဢမ်ႇမၢၼ်ႇမႅၼ်ႈ ထတ်းသၢင်ႁင်းၵူၺ်း ဝူၼ်ႉတူၺ်းႁင်းၵူၺ်း ၸဵၼ်းၸႃးႁင်းၵူၺ်း။ မိူဝ်ႈလႂ်ဝႃႈ ပဵၼ်လႆႈ ၸိုဝ်ႈၸႂ်ႈ ႁႂ်ႈၼႅတ်ႈႁဵတ်းၸွမ်းၵေႃႉဢၼ်သင်ႇသွၼ်ႁဝ်း ပဵၼ်လွင်ႈလီ တႃႇတေၶိုၼ်ႈယႂ်ႇမႂ်ႇသုင် တႃႇတေမၢၵ်ႈမီးၼၼ်ႉ ႁႂ်ႈၼႅတ်ႈႁဵတ်းၸွမ်း ၼႃႇ။ မၼ်းတေလႆႈၶိုတ်းတၼ်းၶၢဝ်းယၢမ်း ဢၼ်ပိူၼ်ႈဝႃႈၼႆႉလီဢေႃႈ ၼႆႁဵတ်းၵမ်းလဵဝ်၊ ဢၼ်ပိူၼ်ႈဝႃႈၼႆႉဢမ်ႇလီၼႆ ႁႂ်ႈပုတ်းပုတ်းၶၢတ်ႇၶၢတ်ႇ တတ်းပႅတ်ႈမၼ်းၵမ်းလဵဝ်ၶႃႈ။ ဢၼ်ဢမ်ႇလီ ႁႂ်ႈမီးၸႂ်ပုတ်းၶၢတ်ႇ တတ်းပႅတ်ႈမၼ်းၵမ်းလဵဝ် ယႃႇပေၵဵပ်းဝႆႉ။ ဢၼ်လႂ်လီ ပိူၼ်ႈဝႃႈလီ ႁႂ်ႈဢဝ်မႃးႁၵ်ႉသႃ လုမ်းလႃး လူလွမ် ထိင်းဝႆႉ ၸႂ်ႉဝႆႉ ၸင်ႇၵွႆႈပဵၼ်ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈ။ ၼၼ်ႉၼႃႇ ႁဝ်းၶႃႈလူဝ်ႇႁဵတ်းၸိူင်ႉၼၼ်။ ပေႃးၶႂ်ႈႁူႉဝႃႈ ၶၢဝ်းယၢမ်း 1 လိူၼ်ၼႆႉ မၼ်းႁိုင်ၼႃႇႁႃႉ လုင်းသြႃႇ၊ ႁိုင်ဢမ်ႇႁိုင် သူၵႂႃႇထၢမ်မႄႈယိင်းလႆႈလႄႈ။ ၶၢဝ်းယၢမ်း 1 လိူၼ်ၼႆႉ ၸွင်ႇႁိုင် ၵႂႃႇထၢမ်မႄႈယိင်းလႆႈလူး။ မႄႈယိင်းၶဝ်ပႃးတွင်ႉ 8 လိူၼ် ပႃးတွင်ႉ 8 လိူၼ် ၵိုတ်းထႅင်ႈလိူၼ်ၼိုင်ႈတေၵိူတ်ႇ ၵိုတ်းထႅင်ႈလိူၼ်တေၵိူတ်ႇ။ မႄႈယိင်းပႃးတွင်ႉ 8 လိူၼ် လိူၼ်ထီႉ 9 ၼၼ်ႉၼႃႇ သူၵႂႃႇထၢမ်လႆႈလူး။ 1 လိူၼ်ၼႆႉ ၸွင်ႇမၼ်းႁိုင်ႁႃႉ ပီႈၼၢင်း၊ ပီႈၼၢင်းပႃးတွင်ႉဝႃႈ ၵဝ်ဢမ်ႇၶႂ်ႈလၢတ်ႈဢႃႈ၊ 1 ၸူဝ်ႈမူင်းၵေႃႈ ႁိုင်ၼႃႇယဝ်ႉဢႃႈ။ ၵွပ်ႈပိူဝ်ႈတွင်ႉမၼ်းၼၵ်း မၼ်းလႆႈဢုမ်ႈဝႆႉလုၵ်ႈမၼ်းၼၼ်ႉမႃး 8 လိူၼ်ဢႃႈ။ ၵူၺ်းၵႃႈ ၵူၼ်းမၢင်ၵေႃႉသမ်ႉ ယူႇ 9 လိူၼ် 10 လိူၼ် ၸင်ႇၵွႆႈၵိူတ်ႇ ၼၼ်ႉၼႃႇ။ ၶၢဝ်းယၢမ်း 1 လိူၼ်ၼႆႉ မၼ်းႁိုင်ၼႃႇႁႃႉ လုင်းသြႃႇ၊ ႁိုင်ဝႃႈႁိုင်ယဝ်ႉဢႃႈ ၼႃႇ၊ ႁိုင်ဝႃႈႁိုင်ဢႃႈ။ ပေႃးႁဝ်းဢဝ်မၢၵ်ႇႁိၼ်လူင်းၵွပ်ႈ ပုမ်ၵူၼ်းၸၢႆးသူဝႆႉလူး ဝၼ်းလဵဝ်ၵေႃႈ သူဢမ်ႇၶၢမ်ႇလႆႈ ၸႃႉ ၸႃႉ။ ၵူၺ်းၵႃႈ ၼၢင်းယိင်းၶဝ်ၼႆႉ ၶဝ်မီးမဵတ်ႉတႃႇတြႃး ၼႃႇ၊ ၸႂ်မႄႈယိင်းၼႆႉ မီးမဵတ်ႉတႃႇ ၸႂ်ဝႃႈ ၵႂၢမ်းဝႃႈ မႄႈ မၼ်းပဵၼ်ထမ်ႇမၸၢတ်ႈ ၼႂ်းလေႃးၵ ၵူႈမဵဝ်း ဢမ်ႇဝႃႈတူဝ်သတ်းတဝႃႇ ဢမ်ႇဝႃႈၵူၼ်း ပေႃးဝႃႈမႄႈၼႆႉ မၼ်းမီးမဵတ်ႉတႃႇႁၵ်ႉလုၵ်ႈ လုၵ်ႈႁၵ်ႉမႄႈၼႆႉ မၼ်းႁၵ်ႉၼႃႇၼႃႇ ႁၵ်ႉတင်ႈတႄႇၼႂ်းတွင်ႉၼႂ်းၶၼ်း ႁၵ်ႉတင်ႈတႄႇၼႂ်းလိူတ်ႈၼႂ်းတွင်ႉ ႁၵ်ႉတင်ႈတႄႇၼႂ်းတူဝ် ၼႂ်းၶိင်းမၼ်းၼႃႇ ႁၵ်ႉတင်ႈတႄႇၼႂ်းတူဝ်ၼႂ်းပုမ်မၼ်းၼႃႇ မၼ်းႁၵ်ႉလုၵ်ႈႁၵ်ႉလၢင်း မၼ်းႁၵ်ႉတင်ႈတႄႇမီးၼႂ်းတွင်ႉၼၼ်ႉၼႃႇ မၼ်းမီးၸႂ်ႁၵ်ႉမဵတ်ႉတႃႇတြႃးယႂ်ႇၼႃႇဢႃႇလႃႇလႄႈ မၼ်းၶၢမ်ႇၼၵ်းၶႂ်ႈလႆႈဢုမ်ဝႆႉ လုၵ်ႈမၼ်းၼၵ်းၵေႃႈ မၼ်းဢမ်ႇၶၢင်း မၼ်းလုၵ်ႉယၢပ်ႇၼင်ႈယၢပ်ႇ မၼ်းၵေႃႈဢမ်ႇၶၢင်း ၼႃႇ မၼ်းၵေႃႈဢုမ်တေႃႇထိုင်သမ်ႉ ပေႃးၵိူတ်ႇဢွၵ်ႇမႃး 9 လိူၼ် 10 လိူၼ်ၼၼ်ႉၼႃႇ။ ပေႃးပဵၼ်ၵူၼ်းၸၢႆးလူး ႁဝ်းဢဝ်မၢၵ်ႇႁိၼ်လူင်ၵႂႃႇၵွပ်ႈပုမ်သူဝႆႉလူး ဝၼ်းၼိုင်ႈ ၸွင်ႇသူယူႇယၢပ်ႇႁႃႉ ယူႇယၢပ်ႇ။ ၵူၼ်းၸၢႆးမၢင်ၵေႃႉ ယင်းတေဢမ်ႇထိုင်ဝၼ်းၵၼ်ၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၵူႈၵေႃႉ 1 လိူၼ်ၼႆႉ ႁိုင်ၼႃႇႁႃႉ ႁိုင်ဢမ်ႇႁိုင် သူၵႂႃႇထၢမ်ၽူႈယိင်းတႄႉလႄႈ ႁိုင်ထူၼ်ႈၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၵူႈၵေႃႉ ႁဝ်းပဵၼ်ၵူၼ်းၸၢႆးၵေႃႈ ႁဝ်းလူဝ်ႇမေႃႁၵ်ႉၶၢဝ်းယၢမ်း ၼႃႇ။ ဢမ်ႇဝႃႈ 1 လိူၼ် ဢမ်ႇဝႃႈ 1 ဝၼ်း ဢမ်ႇဝႃႈ 1 ၸူဝ်ႈမူင်း ဢမ်ႇဝႃႈ 1 မိၼိတ်ႉ လူဝ်ႇမေႃႁၵ်ႉၶၢဝ်းယၢမ်း။ ၶၢဝ်းယၢမ်းမီးၵႃႈၶၼ် ယႃႇပၼ်မၼ်းသုမ်းၵႂႃႇလၢႆလၢႆ။ တေႁဵတ်းသင်ၵေႃႈ ႁဵတ်းတႄႉတႄႉ၊ ႁဵတ်းလွင်ႈသင်ၵေႃႈ ႁဵတ်းတႄႉတႄႉ၊ ႁဵတ်းသင်ႁႂ်ႈမိူၼ်ၼၼ်ႉ ႁဵတ်းသင်ႁႂ်ႈမိူၼ်ၼၼ်ႉၶႃႈ ၼႃႇ။ ပေႃးဝႃႈႁဵတ်းသင်ဢမ်ႇမိူၼ်သင် မၼ်းဢမ်ႇလီတူၺ်း။ ပေႃးႁဵတ်းသင် လူဝ်ႇလႆႈမိူၼ်ၼၼ်ႉၶႃႈ။ ပေႃးတေၸုၵ်းၵေႃႈ ၸုၵ်းသိုဝ်ႈသိုဝ်ႈ၊ ယႃႇပေဢိင်သဝ်၊ ယႃႇပေဢိင်တူၼ်ႈမႆႉ။ ပေႃးတေၼင်ႈၵေႃႈ ၼင်ႈသိုဝ်ႈသိုဝ်ႈ၊ ယႃႇပေဢိင်သဝ်။ ၼင်ႈၵေႃႈ ၼင်ႈသိုဝ်ႈသိုဝ်ႈ၊ ၸုၵ်းၵေႃႈ ၸုၵ်းသိုဝ်ႈသိုဝ်ႈ။ ႁဵတ်းသင်ႁႂ်ႈမိူၼ်ၼၼ်ႉၶႃႈ။ ပေႃးႁဝ်းႁဵတ်းသင်ဢမ်ႇမိူၼ်ၼၼ်ႉ မၼ်းၵေႃႈဢမ်ႇၶႅမ်ႉ မၼ်းၵေႃႈဢမ်ႇလီတူၺ်း ၼႃႇ။ သူၸဝ်ႈ ပေႃႈမႄႈပီႈၼွင်ႉၶဝ် ပဵၼ်ၵူၼ်းမႃးႁႃငိုၼ်း ၼႃႇ ဢွၵ်ႇႁိူၼ်းမႃးၼႆႉ မႃးႁႃငိုၼ်းၼႃႇ။ ၵူၼ်းတင်းႁိူၼ်းၼႆႉ ပႂ်ႉမုင်ႈမွင်းဝႃႈ လုၵ်ႈႁဝ်းၵႂႃႇႁႃငိုၼ်းမိူင်းထႆး၊ ပီႈၼွင်ႉႁဝ်းၵႂႃႇႁႃငိုၼ်းမိူင်းထႆး၊ ပႂ်ႉမုင်ႈမွင်းၵူႈၶိင်ႇၵူႈယၢမ်း သူးတွင်းပၼ်ႁႂ်ႈယူႇလီၵိၼ်ဝၢၼ်။ မၢင်ၵေႃႉၼႆႉ ပုတ်ႈမွၵ်ႇမေႃႈၼမ်ႉပၼ်ႁႂ်ႈၵွၼ်ႇ၊ တမ်းမွၵ်ႇမေႃႈၼမ်ႉဝႆႉပၼ်တႃႇသေႇဝႃႈ လုၵ်ႈၶႃႈၵႂႃႇႁႃငိုၼ်းမိူင်းထႆး ႁႂ်ႈလုၵ်ႈၶႃႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး။ ႁႅၼ်းပၼ်မွၵ်ႇမေႃႈၼမ်ႉၼိုင်ႈမေႃႈ ၼမ်ႉတဝ်ႈၼိုင်ႈတဝ်ႈ ထႅမ်ဝႆႉတႃႇသေႇၶႃႈ။ ဢၼ်ၼႆႉ ၶႃႈမိူဝ်းႁၼ်မႃး ၶႃႈမိူဝ်းႁၼ်တီႈမိူင်းတႆးမႃး။ မႄႈပႃႈတီႈဝၢၼ်ႈႁဝ်းၼႆႉ လုၵ်ႈၸၢႆးမႃးႁဵတ်းၵၢၼ်မိူင်းထႆးၼႆႉ တင်ႈတႄႇဢဝ်လုၵ်ႈဢွၵ်ႇႁိူၼ်းမႃးၼၼ်ႉ မၼ်းႁဵတ်းဝႆႉ မေႃႈၼမ်ႉၼိုင်ႈမေႃႈ ၼမ်ႉတဝ်ႈၼိုင်ႈတဝ်ႈ မၼ်းပုတ်ႈဝႆႉတႃႇသေႇၶႃႈ။ မွၵ်ႇမေႃႈၼမ်ႉၵေႃႈ ဢမ်ႇပၼ်ႁဵဝ်ႇ ဢမ်ႇပၼ်ႁႅင်ႈႁႂ်ႈပွၵ်ႈ၊ ၼမ်ႉတဝ်ႈၵေႃႈ ဢမ်ႇပၼ်ယွမ်းႁႂ်ႈပွၵ်ႈ၊ ထႅမ်ယူႇတႃႇသေႇၶႃႈ။ ၼႆၶႃႈ မႄႈၼႆႉႁၵ်ႉလုၵ်ႈၵႃႈႁိုဝ်။ သူၸဝ်ႈမႃးမိူင်းထႆးၼႆႉ သူၸဝ်ႈမႃးႁဵတ်းၵၢၼ်ၼႆႉ ၵူႈဝၼ်း ၵူႈဝၼ်း မိူဝ်ႈလဵဝ်ၼႆႉ သူလူဝ်ႇၶုၵ်းၸႂ်လႆႈၵုင်ႇမႄႈၸဝ်ႈၵျေးၸူး ဢၼ်ပႂ်ႉတီႈႁိူၼ်း။ ပေႃးၸိူဝ်းမီးမႄႈ ဢဝ်ငိုၼ်းႁႂ်ႈလႄႈ ဢူၼ်းမိူဝ်းပၼ်မႄႈ ႁႂ်ႈမႄႈလႆႈၸႂ်ႉ 1 လိူၼ်ၼိုင်ႈဢိတ်း 1 လိူၼ်ၼိုင်ႈဢိတ်း ႁႂ်ႈမႄႈလႆႈၸႂ်ႉ။ တေၶဝ်ႈဝႃႈ မႄႈႁဝ်းၵေႃႈ ၶႂ်ႈၵႂႃႇလူႇတီႈၵျွင်း ၶႂ်ႈၵႂႃႇလူႇၵႂႃႇတၢၼ်း ပိူၼ်ႈလူႇႁႅၼ်းပွႆးထမ်း။ တေၶဝ်ႈဝႃႈ တေႁဵတ်းပွႆးထမ်း၊ ဢွၵ်ႇဝႃႈ ပိူၼ်ႈႁဵတ်းပွႆးထမ်း။ မႄႈႁဝ်းၵေႃႈ လူဝ်ႇဢဝ်ငိုၼ်းၸပ်းတူဝ်ၵႂႃႇ ပေႃးၵႂႃႇၵျွင်း တေလႆႈလူႇမိူၼ်ပိူၼ်ႈ။ ဢဝ်ငိုၼ်းဢၼ်ႁဝ်းႁဵတ်းလႆႈႁႃလႆႈၼၼ်ႉ လူႇမိူဝ်းပေႃႈမႄႈႁဝ်း ၵူႈလိူၼ် ၵူႈလိူၼ်။ ပေႃးဢမ်ႇလႆႈလူႇၵူႈလိူၼ်ၵေႃႈ ၵႆႉၵႆႉလူႇမိူဝ်း။ ထႅင်ႈမဵဝ်းၼိုင်ႈၵေႃႈ ၵႆႉၵႆႉၵပ်းသိုပ်ႇၽူင်းမိူဝ်းႁႃပေႃႈမႄႈၼႃႇ၊ ၵႆႉၵႆႉၵပ်းသိုပ်ႇၽူင်းမိူဝ်း။ မႄႈႁဝ်း ပေႃႈႁဝ်းၼႆႉ ပေႃးၶဝ်လႆႈယိၼ်းသဵင်လုၵ်ႈဝႃႈ လုၵ်ႈထူဝ်းမႃးႁႃပေႃႈႁဝ်းမႄႈႁဝ်းဢေႃႈ၊ လုၵ်ႈၵေႃႈယူႇလီၵိၼ်ဝၢၼ်ယူႇၶႃႈ၊ မႄႈႁဝ်းပေႃႈႁဝ်းၵေႃႈ ယူႇလီၵိၼ်ဝၢၼ်ယူႇၶႃႈၼေႃႈ၊ ယႃႇပေမႆႈၸႂ်ၸွမ်းလုၵ်ႈၶႃႈၼႃႈ၊ လုၵ်ႈတေပဵၼ်ၵူၼ်းလီ၊ လုၵ်ႈတေပဵၼ်ၵူၼ်းလီတႃႇပေႃႈတႃႇမႄႈ၊ လုၵ်ႈမႃးႁဵတ်းၵၢၼ် တႃႇတေမီးငိုၼ်း ၶိုၼ်းမိူဝ်းၸူးပေႃႈမႄႈ၊ ဝႆႉၸႂ်လီလီၼႃႈ။ လၢတ်ႈတေႃႇပေႃႈ လၢတ်ႈတေႃႇမႄႈၼၼ်ႉ လၢတ်ႈလီလီ လၢတ်ႈပီပီ၊ ယႃႇပေဢဵၵ်း ယႃႇပေႁိုတ်း ယႃႇပေလႃႇ။ ၵူၼ်းမၢင်ၵေႃႉၼႆႉၼႃႇ လုင်းသြႃႇႁၼ်ၼႃႇ ပေႃးၸူႉထူဝ်းမႃးၼႆႉ ဝႃႈ ၵေႃႉသူ ဢမ်ႇလႆႈယိၼ်းလီ လၢတ်ႈလင်လင်လူး၊ ဢႃးလူဝ်း သူၼႆႉလီႁၵ်ႉၼႃႇ။ ပေႃးလၢတ်ႈတေႃႇၸူႉၼႃႇ ပေႃးလၢတ်ႈတေႃႇမႄႈသမ်ႉဝႃႈႁိုဝ် မႄႈလူဝ်ႇႁၢင်ႈဢႃႈ။ မႅဝ်းမီးသင် မႅဝ်းၼႆႉၵေႃႈ ဢမ်ႇပႆႇတၼ်း တွင်ႈၵႂႃႇထူပ်းမႃးမိူဝ်ႈ ဝႃႈၼၼ်ၼႃႇ။ ၼႆႉလုင်းသြႃႇယိၼ်းၼႆႉ ဢလူဝ်း ပေႃးလၢတ်ႈတေႃႇၸူႉၼႆႉ သဵင်ပဵၼ်ၼမ်ႉဢွႆႈၼမ်ႉၽိုင်ႈၼႃႇ။ ပေႃးထိုင်လၢတ်ႈတေႃႇမႄႈသမ်ႉဝႃႈ မႅဝ်းမီးသင်ဢႃႈ မႅဝ်းလူဝ်ႇသင် ဢမ်ႇတၼ်းမႅဝ်း တွင်ႈၵႂႃႇထူပ်းမႃးထႅင်ႈ ဝၢင်းပႅတ်ႈသေ ပိၵ်ႉၶိူင်ႈပႅတ်ႈသေ ၸိူင်ႉၼႆၼႆႉ မၼ်းလီႁဵတ်းၶႃႈ မၼ်းလီႁဵတ်းၶႃႈ ၵူၼ်းႁဝ်းၶႃႈၼႆႉၼႃႇ။ လုင်းသြႃႇတေလၢတ်ႈၼႄသူၸဝ်ႈ လုင်းသြႃႇၼႆႉထဝ်ႈ ဢႃႇယု 60 ဢႃႉ။ လုင်းသြႃႇႁၼ်ၵူၼ်းဢၼ်ႁၵ်ႉပေႃႈႁၵ်ႉမႄႈၼၼ်ႉၼႃႇ ဢႃႇယုယိုၼ်းယၢဝ်းၼႃႇ။ ၵူၼ်းဢၼ်ယူႇၼႂ်းမိူင်းၵူၼ်းလႆႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်းလႆႈၼၼ်ႉ ပဵၼ်ၵူၼ်းႁၵ်ႉပေႃႈႁၵ်ႉမႄႈ ပဵၼ်ၵူၼ်းလၢတ်ႈတေႃႇပေႃႈလၢတ်ႈတေႃႇမႄႈ လီလီငၢမ်းငၢမ်းၶႃႈဢေႃႈ။ ဢမ်ႇလႃႇမႄႈ ဢမ်ႇထႃႉမႄႈ ဢမ်ႇဢဵတ်းသႂ်ႇမႄႈ။ ပေႃႈၵပ်းမႄႈၼႆႉ ပဵၼ်ၽြႃးႁဝ်းၶႃႈဢေႃႈ ၼႃႇ။ ၽြႃးဢၼ်ပိူၼ်ႈႁဵတ်းဝႆႉႁၢင်ႈၼၼ်ႉ မၼ်းပဵၼ်ၽြႃးပုတ်ႉထၸဝ်ႈ ဢၼ်တေလႆႈၸတုလု ႁွတ်ႈထိုင်မိူင်းၼိပ်ႉပၢၼ်ႇ ႁႂ်ႈႁဝ်းမေႃၼပ်ႉယမ်ၵုင်ႇၵျေးၸူးၸဝ်ႈႁဝ်းလႄႈ ပိူၼ်ႈႁဵတ်းဝႆႉပၼ်ႁဝ်းၵူဝ်းၵႂၢႆႇ။ ၽြႃးဢၼ်တိုၵ်ႉမီးၸႂ်ယူႇ ပဵၼ်ပေႃႈႁဝ်း ပဵၼ်မႄႈႁဝ်းၼႆႉ ၽြႃးႁဝ်း ဢၼ်ၵျေးၸူးယႂ်ႇၼႃႇ ဢၼ်ၵုင်ႇယႂ်ႇၼႃႇ ႁဝ်းလၢတ်ႈတေႃႇၵေႃႈလႆႈ ၼႃႇ ႁဝ်းလၢတ်ႈတေႃႇၵေႃႈလႆႈ။ ၽြႃးႁဝ်းၼႆႉ ယင်းၸွႆႈႁဝ်းယူႇၼႃႇ ၽြႃးႁဝ်းၼႆႉ။ ၽြႃးႁဝ်းၵေႃႈ ပဵၼ်မႄႈႁဝ်းၼၼ်ႉၼႃႇ ဢၼ်လုင်းသြႃႇဝႃႈၼၼ်ႉၼႃႇ။ လုၵ်ႈၶႃႈၵႂႃႇမိူင်းထႆး လုင်းသြႃႇ ၶႃႈၵေႃႈ မွၵ်ႇမေႃႈၼမ်ႉၵေႃႈ ဢမ်ႇပၼ်ႁဵဝ်ႇ ဢမ်ႇပၼ်ႁႅင်ႈ၊ ၼမ်ႉတဝ်ႈၵေႃႈ ၶႃႈထႅမ်ပၼ် ဢမ်ႇပၼ်ႁႅင်ႈ ဢမ်ႇပၼ်ယွမ်း။ ၶႃႈလုမ်းလႃးတႃႇသေႇ လုၵ်ႈၶႃႈၵႂႃႇမိူင်းထႆး ၶႃႈပႂ်ႉထွမ်ႇၶၢဝ်ႇထွမ်ႇငၢဝ်းတႃႇသေႇ ၸွင်ႇလုင်းသြႃႇၶဝ်ႁူႉၸၵ်းၵၼ်ႁႃႉၼႆ ဢုပ်ႇလုင်းသြႃႇၸိူင်ႉၼႆ လုင်းသြႃႇပေႃးၶႂ်ႈႁႆႈဢႃႉၼႃႇ ၼမ်ႉတႃပေႃးယိုင်ႈႁူၺ်ႇဢႃႉ ၼႂ်းဢူၵ်းၼႆႉပေႃးၵပ်ႉၶိုၼ်ႈမႃးၼႃႇ။ ပေႃးမႄႈၸဝ်ႈၵျေးၸူးၼႆႉ ၵွပ်ႈပိူဝ်ႈႁၵ်ႉလုၵ်ႈၼႃႇၼေႃႈ ႁၵ်ႉလုၵ်ႈၼႃႇ။ ႁဝ်းဢသၢၵ်ႈ လုင်းသြႃႇမိူဝ်းၵၼ်ႇတေႃးမႄႈႁဝ်းၼႆႉ ဢသၢၵ်ႈလုင်းသြႃႇ ၵႃႈၼႆႉၼႃႇ မႄႈႁဝ်းတိုၵ်ႉဝႃႈ လုၵ်ႈၼႆႉ တိုၵ်ႉလုပ်ႈၵေႃႉႁူဝ်ႁဝ်း တိုၵ်ႉႁၵ်ႉႁဝ်းမိူၼ်ၼင်ႇလုၵ်ႈဢွၼ်ႇၼႃႇ။ ၼႂ်းတႃၶဝ် ၼႂ်းၸႂ်ၶဝ်ၼၼ်ႉ ႁၵ်ႉလုၵ်ႈၼႆႉ မိူၼ်ၼင်ႇႁဝ်းပဵၼ်လုၵ်ႈဢွၼ်ႇၼၼ်ႉၼႃႇ တိုၵ်ႉလုပ်ႈၵေႃႉႁူဝ်ႁဝ်းၼႃႇ။ ပေႃးႁဝ်းၵိၼ်ၽၵ်းၵေႃႈ ႁဝ်းၵိၼ်ၶဝ်ႈဝႅင်းၵၼ်ၵေႃႈ ဢၼ်လႂ် ၽၵ်းဢၼ်ဝၢၼ်ဝၢၼ်ၵေႃႈ ယိပ်းသႂ်ႇၼႂ်းဝၢၼ်ႇၶဝ်ႈႁဝ်းၼႃႇ။ မႄႈႁဝ်းၼႆႉၼႃႇ တိုၵ်ႉႁၵ်ႉႁဝ်းမိူၼ်ႁဝ်းပဵၼ်လုၵ်ႈဢွၼ်ႇၼႃႇ။ ၵွပ်ႈပိူဝ်ႈႁဝ်းၸိူဝ်းၼႆႉ ယႂ်ႇမႃးယဝ်ႉ မႃးမိူင်းထႆးၼႃႇ ၵူႈၵေႃႉၵူႈၵူၼ်း ယႃႇပေလိုမ်းၵုင်ႇၵျေးၸူးၼႃႇ။ ဢၼ်ပိူၼ်ႈဝႃႈၼၼ်ႉၼႃႇ ၸဝ်ႈသြႃႇၶဝ်ဝႃႈ ႁေႃးၵႃႇထႃႇၸိၼ်ႇတႃႇမုၼိၵေႃႈယဝ်ႉဢႃႉ၊ မီးသႅင်လီၵေႃႈယဝ်ႉဢႃႉ၊ မီးၶူဝ်းသွင်ႇလီၵေႃႈယဝ်ႉဢႃႉ၊ မီးသင်လီၵေႃႈယဝ်ႉ၊ ပေႃးဢမ်ႇႁၵ်ႉပေႃႈ ပေႃးဢမ်ႇႁၵ်ႉမႄႈ ၵူၼ်းဢမ်ႇႁူႉၵျေးၸူး ၽီၵေႃႈဢမ်ႇၸွႆႈ ၵူၼ်းၵေႃႈဢမ်ႇၸွႆႈ ၼႆဝႃႈ ၸဝ်ႈသြႃႇၶဝ်ဝႃႈ။ ႁဝ်းၶႃႈၵႆႉထၢမ်ဝႃႈ ၶူဝ်းသွင်ႇၼႆႉ ပွင်ႇၵျႃႉၼႆႉ မၼ်းၸွႆႈလႆႈၵူႈၵေႃႉႁႃႉ။ မၼ်းၸွႆႈ ပေႃးပဵၼ်ၵူၼ်းဢမ်ႇလီ၊ မၼ်းၸွႆႈတႄႉၵူၼ်းလီၵူၺ်း၊ မၼ်းၸွႆႈၵူၼ်းလီၵူၺ်း။ ၽႂ်လႂ်ပဵၼ်ၵူၼ်းလီ၊ ၽႂ်လႂ်ႁဵတ်းၵၢၼ်လီ၊ ၽႂ်လႂ်လၢတ်ႈလီ၊ ၽႂ်လႂ်ဢုပ်ႇလီ၊ ၽႂ်လႂ်ၵျၢင်ႉၵမ်လီ၊ ၽႂ်လႂ်ၵႆႉဝႆႈၽြႃး ၵႆႉလွင်းသွမ်း၊ ၽႂ်လႂ်ၵႆႉဝႆႈပေႃႈဝႆႈမႄႈ၊ ၽႂ်လႂ်ၵႆႉလူႇၵႆႉတၢၼ်း ဢဝ်ငိုၼ်းပၼ်ပေႃႈပၼ်မႄႈ လႆႈၸႂ်ႉလႆႈၸၢႆႇ၊ ၽႂ်လႂ်လုမ်းလႃးပေႃႈမႄႈ ႁဵတ်းၵၢၼ်လဵင်ႉပေႃႈမႄႈ ၽူႈၼၼ်ႉ ဢမ်ႇမီးၶူဝ်းသွင်ႇသင်ၵေႃႈယဝ်ႉ ၽီၶဝ်တိုၼ်းၸွႆႈ။ ၽီၼႆႉ မၢႆထိုင်ဝႃႈ ၽီလီၽီမျၢတ်ႈ မိူၼ်ၼင်ႇၶုၼ်သိၵျႃးၼႆၶႃႈဝႃႈ။ ၶုၼ်သိၵျႃးၼႆႉ ယူႇတီႈမိူင်းၶုၼ်သိၵျႃး ႁႂ်ႈဝႆႈမႃးမိူင်းၵူၼ်းၼႆႉ ဝႆႈဝၼ်းသၢမ်ပွၵ်ႈၶႃႈ။ ၶုၼ်သိၵျႃးဝႆႈမႃးမိူင်းၵူၼ်းၼႆႉ ဝႆႈဝၼ်းသၢမ်ပွၵ်ႈ သၢမ်ပွၵ်ႈဝႆႈၵူႈဝၼ်း။ ၵမ်းၼႆႉ ၽီၶုၼ်သၢင် ဢၼ်ယူႇၸွမ်းၶုၼ်သိၵျႃးၼႆႉဝႃႈ ၸဝ်ႈႁဝ်းၶႃႈ ၸဝ်ႈႁဝ်းပဵၼ်ၶုၼ်သိၵျႃး ႁဵတ်းသင်ၸဝ်ႈႁဝ်းသမ်ႉဝႆႈမိူဝ်းၼႂ်းမိူင်းၵူၼ်း ၵူႈဝၼ်းၵူႈဝၼ်းၶႃႈလႃႇ။ ၸဝ်ႈၶုၼ်သိၵျႃးတွပ်ႇဝႃႈ ၵူၼ်းၼႆႉၼႃႇ ဝႆႈထိုၵ်ႈ ၵူၼ်းၼႆႉ ဝႆႈထိုၵ်ႈ မိူၼ်ၼင်ႇၶုၼ်သိၵျႃး။ ၵူၼ်းမၢင်ၵေႃႉၼႆႉ ႁၵ်ႉပေႃႈႁၵ်ႉမႄႈ လုမ်းလႃးပေႃႈမႄႈ လဵင်ႉလူမူၺ်းၸွႆးပေႃႈမႄႈ ႁူႉၵုင်ႇပေႃႈၵုင်ႇမႄႈ ပဵၼ်ၵူၼ်းလီ မီးသိၼ်မီးထမ်း ၵႆႉဝႆႈၽြႃး ၵႆႉလွင်းသွမ်း ၵႆႉလူႇမွၵ်ႇမေႃႈၼမ်ႉ ၽႆးတဵၼ်း ၵႆႉႁဵတ်းတၢင်းလီၵုသူဝ်ႇ ၼင်ႈသမႃႇထိ ၵႆႉႁဵတ်းတၢင်းလီယူႇတႃႇသေႇ ၵူႈဝၼ်းၵူႈဝၼ်းၼႆႉ ၵဝ်ၶုၼ်သိၵျႃးၼႆႉ ဝႆႈမိူဝ်းဢေႃႈ။ ၵူၼ်းၸိူဝ်းၼႆႉ ပဵၼ်ၵူၼ်းလီ မေႃႁၵ်ႉမေး မေႃႁၵ်ႉလုၵ်ႈ မေႃႁၵ်ႉလုၵ်ႈ မေႃႁၵ်ႉမေး လုမ်းလႃးလုၵ်ႈလၢင်းၵေႃႈလီ တူဝ်ၶိင်းၶဝ်ၵေႃႈ မီးသိၼ်မီးထမ်း တႃႇၼတၢင်းလီၶဝ်ၵေႃႈ ႁဵတ်းၵူႈဝၼ်း။ ၶဝ်ၸိူဝ်းၼႆႉ ၵဝ်ဝႆႈဢေႃႈ ၵဝ်ဝႆႈမိူဝ်းၵူႈဝၼ်းယဝ်ႉ ၵဝ်ဝႆႈၵူၼ်းၸိူဝ်းၼႆႉဢေႃႈ။ ၶုၼ်သိၵျႃးဝႃႈၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ၶုၼ်သိၵျႃးၼႆႉ ပဵၼ်ၽီ ဢမ်ႇမီးပေႃႈ ဢမ်ႇမီးမႄႈယဝ်ႉၼႃႇၼေႃႈ။ ပိူၼ်ႈပဵၼ်ၶုၼ်သိၵျႃး ပိူၼ်ႈထွတ်ႈပိူၼ်ႈမျၢတ်ႈဢႃႉ ၶႂ်ႈၵႂႃႇဝႆႈမႄႈ ဢမ်ႇၸၢင်ႈၵႂႃႇဝႆႈ၊ ၶႂ်ႈၵႂႃႇဝႆႈပေႃႈ ဢမ်ႇၸၢင်ႈၵႂႃႇဝႆႈ။ ၵွပ်ႈပိူဝ်ႈပဵၼ်ၶုၼ်သိၵျႃးဢႃႉ မၼ်းမိူၼ်ႁဝ်းပဵၼ်ၵူၼ်းထဝ်ႈဢႃႉ ပေႃႈႁဝ်းၵေႃႈတၢႆဢႃႉ မႄႈႁဝ်းၵေႃႈတၢႆဢႃႉ မၼ်းမိူၼ်ၼၼ်ၶႃႈၼေႃႈ။ ၵေႃႈႁၼ်ၵူၼ်းဢၼ်လႆႈႁဵတ်းသၢင်ႈတၢင်းလီယူႇ တိုၵ်ႉမီးတိၼ်မီးမိုဝ်း မီးတူဝ်မီးၶိင်းႁေလႄႈ လႆႈလဵင်ႉလူလုမ်းလႃးမူၺ်းၸူၺ်း ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်း လုၵ်ႈလၢင်းလုၵ်ႈမေးၸဝ်ႈၵဝ်ႇ တဵမ်တဵမ်ထူၼ်ႈထူၼ်ႈ။ ၵူၼ်းၸိူဝ်းၼႆႉၼႆႉ ၶုၼ်သိၵျႃးယင်းယုၵ်ႉမိုဝ်းဝႆႈၼႆၶႃႈဝႃႈ။ ၼႆႉမီးၼႂ်းတြႃးၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၵူႈၵေႃႉ ၽႂ်ၵေႃႈလီ လူဝ်ႇလႆႈၶတ်းၸႂ်ၵျူဝ်းၸႃး။ ဢၼ်လီၼၼ်ႉ လူဝ်ႇၶတ်းၸႂ်ႁဵတ်းၶႃႈ။ ဢၼ်တီႈလုင်းသြႃႇဝႃႈ ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉၼႆႉ ၼွၼ်းလိုၵ်ႉလိုၵ်ႉ လုၵ်ႉၸဝ်ႉၸဝ်ႉၼႆႉ ပေႃးႁဝ်းလုၵ်ႉၸဝ်ႉမႃးၼႆႉ ပေႃးႁဝ်းလုၵ်ႉ 4 မူင်းၵၢင်ၼႂ်ၼႆႉ ႁဝ်းလုၵ်ႉဝႆႈၽြႃးၼႃႇ။ ႁဝ်းလုၵ်ႉဝႆႈၽြႃးၼႆႉ မၼ်းယဵၼ်လီၼႃႇၼႃႇ။ ပေႃးသြႃႇၼႆႉ လုၵ်ႉ 4 မူင်းၵၢင်ၼႂ် လုၵ်ႉဝႆႈၽြႃးၼႆႉ မၼ်းယဵၼ်လီၼႃႇ။ သဵင် ဢမ်ႇမီးသဵင်သင်ၶႃႈ မၼ်းယဵၼ်လီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶၢဝ်းယၢမ်း 4 မူင်းၵၢင်ၼႂ်ၼႆႉ ပေႃးႁဝ်းလႆႈလုၵ်ႉဝႆႈၽြႃးၼႆႉ မၼ်းယဵၼ်လီၶႃႈ မၼ်းငိင်ႇလီၼႃႇၶႃႈၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ပဵၼ်လႆႈၵေႃႈ ၸၢမ်းတူၺ်းၼႃႇ ႁဵတ်းမိူၼ်ၶဝ် 4 မူင်းၵၢင်ၼႂ် လုၵ်ႉဝႆႈၽြႃးၼႆႉ မၼ်းၶႅမ်ႉၼႃႇၶႃႈ။ ပၼ်းယႃးၵၢတ်ႇမၼ်းလီ လူမ်းလီ ငိင်ႇလီ ဢမ်ႇမီးဢၼ်ယႃႉဢၼ်ၵဝ်းႁဝ်းၶႃႈ။ ႁဝ်းၶႃႈလုၵ်ႉ 4 မူင်း လုၵ်ႉဢၢပ်ႇၼမ်ႉ ယဝ်ႉၵေႃႈ လၢင်ႉၼႃႈလၢင်ႉတူဝ် လၢင်ႉၶိင်းၶႅမ်ႉၶႅမ်ႉ ယဝ်ႉၵေႃႈ မႃးၸပ်းတဵၼ်းႁေၵေႃႈ လူႇၽြႃး ယဝ်ႉၵေႃႈ ဝႆႈၽြႃး ၶၢမ်ႇသိၼ် ဝႆႈၽြႃး ပေႃးလွတ်ႈၵႃႇထႃႇယဝ်ႉၵေႃႈ ၶိုၼ်းၽႄႈမဵတ်ႉတႃႇ ၶိုၼ်းယၢတ်ႇၼမ်ႉ ႁဵတ်းၼႆၶႃႈၼေႃႈ။ မၢင်ၵေႃႉၵေႃႈ ၼင်ႈသမႃႇထိ မၢင်ၵေႃႉၵေႃႈ ၼပ်ႉမၢၵ်ႇ ၵမ်ၸႂ်ၽႂ် ၵမ်ၸႂ်မၼ်းၶႃႈ။ ႁဵတ်းလႆႈလွင်ႈလႂ်ၵေႃႈယဝ်ႉၼႃႇ မၼ်းပဵၼ်လွင်ႈလီၵူၺ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵွပ်ႈပိူဝ်ႈဝႃႈ မီးပိူၼ်ႈထၢမ်မၢႆၽူင်း ၶႃႈၵေႃႈဢုပ်ႇၵႂႃႇၸိူင်ႉၼႆၶႃႈ။ ပေႃးၶႃႈလၢတ်ႈၽိတ်းၵေႃႈ ပွႆႇဝၢင်းၶၢင်းပၼ်ၶႃႈၼႃႈ။ ၶႃႈၵေႃႈၵျိူၵ်ႈဢုပ်ႇၸိူင်ႉၼႆ။ ပေႃးဝႃႈၶႃႈမႃးတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ် ၶႃႈလွမ်တူၺ်း ၽႂ်ၵေႃႈဢမ်ႇမႃးထၢမ် ၶႃႈၵေႃႈဢုပ်ႇပေႃႈမႄႈပီႈၼွင်ႉၶဝ်ၸိူင်ႉၼႆၼႃႈ။ ၶၢဝ်းယၢမ်းၵေႃႈထိုင် 1 ၸူဝ်ႈမူင်းၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း တႆးၵေႃႉၶဝ်ၵူႈၵေႃႉၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈပဵၼ်သထေးလူင်ၵူႈၵေႃႉ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈလႆႈပဵၼ်ၽူႈၼမ်းပိူၼ်ႈ ၽူႈဢုပ်ႉပိူင်ႇ ႁႂ်ႈမီးဝုၼ်းမီးပႃႇရမီႇ ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈပဵၼ်ၵူၼ်းလီၵူႈၵေႃႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၶႃႈ။